တီႈတပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းဢဝ်ႁႅင်းသိုၵ်းတင်းၼမ်သေ ထူဝ်းၼႃႈသိုၵ်းၶဝ်ႈသိုပ်ႇဢဝ်ၶိုၼ်းၼႃႈတီႈၵဝ်ႇ တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉ ဢၼ်ထုၵ်ႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်မႃးၽိုတ်ႉႁိမ်ဢဝ်သေ ပၵ်းယူႇဝႆႉၼၼ်ႉယဝ်ႉ။ လႅင်ႇၶၢဝ်ႇပိုၼ်ႉတီႈဢွၵ်ႇမႃးၼင်ႇၼႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႇၶၢဝ်ႇပိုၼ်ႉတီႈၶဝ်လၢတ်ႈဝႃႈ ဝၼ်းထီႉ 25 လိူၼ်မေႇ 2025 မိူဝ်ႈဝႃးၼႆႉ တပ်ႉသိုၵ်းၸိုင်ႈတႆး SSPP/SSA လႆႈဢဝ်ႁႅင်းႁူဝ်ပၢၵ်ႇၵေႃႉ ႁွတ်ႈထိုင်ဝႆႉတၢင်း ဝၢၼ်ႈၶူဝ်ၼႃးၽႃႉ ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉသေယဝ်ႉ မႃးမိပ်ႇၸႂ်ႉႁႂ်ႈသိုၵ်းၵူဝ်းၵၢင်ႉ MNDAA ၶဝ်ထွႆဢွၵ်ႇပၼ်ၶိုၼ်းဢေႃႈၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၼႂ်းပိုၼ်ႉတီႈဢိူင်ႇၼမ်ႉမႃႉၶဝ် လႆႈၵူဝ်သိုၵ်းသွင်ၽၢႆႇၶိုၼ်းပဵၼ်ပၢင်တိုၵ်းၵၼ်ဝႃႈၼႆဝႃႈ။ ပီႈၼွင်ႉႁဝ်းၶႃႈ ဢိူင်ႇၼမ်ႉမႃႉၵေႃႈ ၵူဝ်လႆႈပဵၼ်ပၢင်တိုၵ်းၵၼ် ၵူဝ်လႆႈပၢႆႈလႆႈၼီထႅင်ႈၼႆၶႃႈၼေႃႈ။ ၵူၼ်းၼႂ်းဢိူင်ႇၼမ်ႉမႃႉၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဝႃးၼႆႉ ၽၢႆႇသိုၵ်း SSPP/SSA ၽႅဝ်မႃးဝႆႉတၢင်း ပွတ်းၸိူဝ်း ၶူဝ်ၼၢင်းၽႃႉၼၼ်ႉဢေႃႈ။ ယဝ်ႉၵေႃႈ လႆႈယိၼ်းဝႃႈ ႁႅင်းသိုၵ်းတႆးၽႅဝ်မႃးၼမ်ၼႃႇၼႆဢေႃႈ။ ၵူၼ်းၼႂ်းဝၢၼ်ႈတႄႉ ဢမ်ႇပႆႇမီးၽႂ်ပၢႆႈၼင်ႇၵဝ်ႇၶႃႈ။ တီႈၶဝ်မႃးႁူပ်ႉၵၼ်ၼၼ်ႉ မၼ်းၵႆဝၢၼ်ႈႁဝ်းယူႇဢိတ်းဢိတ်းၼိုင်ႈ။ ပေႃးၶဝ်ဢုပ်ႇၵၼ်ဢမ်ႇလႆႈၼႆ ပၢင်တိုၵ်းတႄႉ လႅပ်ႈတေၸၢင်ႈပဵၼ်ယူႇၶႃႈ လၢတ်ႈၼႄၼင်ႇၼႆၼႃႇ။ မိူဝ်ႈဝၼ်းထီႉ 25 ဝၼ်း တေႃႇထိုင် 29 လိူၼ်ဢေႇပရႄႇ 2025 ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ဢဝ်ဢဵၼ်ႁႅင်းႁူဝ်ပၢၵ်ႇသေ ႁွတ်ႈၽႅဝ်မႃး တဵၵ်းမိပ်ႇၸႂ်ႉႁႂ်ႈတပ်ႉသိုၵ်း SSPP/SSA ထွႆဢွၵ်ႇ ထွၼ်သိုၵ်းဢွၵ်ႇပၼ် တီႈၼႂ်းဢိူင်ႇၼမ်ႉမႃႉ တင်းသဵင်ႈ ႁႂ်ႈၶၢႆႉၵႂႃႇယူႇၽၢႆႇတၢင်း ၽၢႆႇပုၼ်ႉတၢင်းၵႃးၵေးသီးၼမ်ႉလၼ်ႈမူတ်းမူတ်းၼႆသေ သွင်ၽၢႆႇႁူပ်ႉဢုပ်ႇၵၼ်ယဝ်ႉသေတႃႉ ဢမ်ႇမီးၶေႃႈတူၵ်းလူင်းလႆႈၸႂ်ၵၼ်မႃး ဝၢႆးသေတင်းသွင်ၽၢႆႇလႆႈမီးလွင်ႈပဵၼ်ပၢင်တိုၵ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃၼႃႈလိၼ်တီႈၼႂ်းထုင်ႉဢိူင်ႇၼမ်ႉမႃႉ ဢၼ်မီးမေႃႇထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ မိူဝ်ႈၼႂ်းဝၼ်းထီႉ 29 လိူၼ်ဢေႇပရႄႇၼၼ်ႉယဝ်ႉ။ ၼႂ်းလိူၼ်မေႇ 3 ဝၼ်းၼႆႉၵေႃႈ သိုၵ်းၵူဝ်းၵၢင်ႉ MNDAA မိပ်ႇမႃးႁႂ်ႈၵူၼ်းသိုၵ်း SSPP ထွႆထွၼ်ဢွၵ်ႇပၼ် တီႈလွႆငိုၼ်း ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉၼၼ်ႉသေ သိုၵ်းၵူဝ်းၵၢင်ႉ MNDAA သတ်းသိုၵ်းမႃး ၶိုၼ်ႈယိုဝ်းသၢႆသိုၵ်း SSPP သေလႆႈ ထုၵ်ႇသိုၵ်း SSPP ယိုဝ်းတၢႆလႆႈ သိုၵ်းၵူဝ်းၵၢင်ႉသွင်ၵေႃႉ တင်းၵွင်ႈသွင်လဝ်းၼႆယဝ်ႉ။ မိူဝ်ႈလိူၼ်မေႇ 10 ဝၼ်းၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေ ၵႂႃႇဝႅတ်ႉတဵၵ်းမိပ်ႇႁႂ်ႈသိုၵ်းတႆး SSPP/SSA ထွႆဢွၵ်ႇၼႂ်းထုင်ႉသွင်ၵေး ဝၢၼ်ႈၸၢင်ႉ လႄႈ ၸိူဝ်းႁိမ်းႁွမ်းပိုၼ်ႉတီႈၼၼ်ႉ ထႅင်ႈလၢႆလၢႆဢွင်ႈတီႈသေ ၸုတ်ႇၽဝ်ပႅတ်ႈပၢင်သဝ်း တပ်ႉပၢင်သဝ်း SSPP/SSA ၼႆယဝ်ႉ။ တပ်ႉသိုၵ်းၸိုင်ႈတႆး SSPP/SSA သိုၵ်းၵူဝ်းၵၢင်ႉ MNDAA ၼႆႉ ပဵၼ်ဢူၺ်းလီၵၼ်သေ ပဵၼ်လုၵ်ႈၸုမ်း FPNCC ဢၼ်သိုၵ်းဝႃႉ UWSA ဢွၼ်ႁူဝ်ဝႆႉၼင်ႇၼႆသေတႃႉ ဝၢႆးပၢင်တိုၵ်း 1027 ယဝ်ႉတူဝ်ႈၵႂႃႇယဝ်ႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇ သိုၵ်းပလွင် TNLA၊ သိုၵ်းၶၢင် KIA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းတႆး SSPP/SSA သီႇၸုမ်းၼႆႉ ၵႆႉပဵၼ်ပၼ်ႁႃ လွင်ႈၼႃႈလိၼ်ထပ်းသွၼ်ႉၵၼ်မႃး ဢမ်ႇယဝ်ႉဢမ်ႇဝၢႆးၼႆယဝ်ႉၼႆ။ ၼႆႉၵေႃႈပဵၼ်ၼႃႈလိၼ်ထပ်းသွၼ်ႉၼႆၶႃႈၼေႃႈ။ တပ်ႉသိုၵ်း SSPP/SSA ႁဝ်းၶႃႈၼႆႉၵေႃႈ မိူဝ်ႈလဵဝ်ၵေႃႈ လႆႈဝႃႈ ၸႂ်ႁတ်းၸႂ်ႁၢၼ်မၼ်းၵေႃႈ ပေႃႇၶိုၼ်ႈမႃးၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ၸႂ်ႁတ်းၸႂ်ႁၢၼ်မၼ်း ပေႃးၶႂ်ႈမီးၶႃႈၼႃႇ။ ထုၵ်ႇၺႃးၵႃးပေႃႇတႅတ်ႉတိၵ်းတိၵ်းဝႆႉၶႃႈၼေႃႈ ၵူႈပွၵ်ႈတႄႉၶႃႈၼႃႇ။ မိူဝ်ႈလဵဝ်ၵေႃႈ လႆႈဝႃႈၶဝ်ၵေႃႈ ၶႅၼ်ႇမႃးယူႇၼင်ႇၵဝ်ႇၼႆၶႃႈၼေႃႈ။ ႁတ်းၶဵင်ႇတႃႉၶိုၼ်းသိုၵ်းၵူဝ်းၵၢင်ႉ MNDAA ၼႆၶႃႈၼေႃႈ။ လူဝ်ႇလႆႈမၢင်ႇၶိုၼ်းၶႃႈၼႃႇ။ ပေႃးႁဝ်းမၢင်ႇၼႆ ၼႃႈလိၼ်မိူင်းတႆးႁဝ်းၶႃႈၼႆႉ မၼ်းၵေႃႈတေလဵၵ်ႉလူင်းၵႂႃႇတိၵ်းတိၵ်းယဝ်ႉၶႃႈၼေႃႈ။ တေလဵၵ်ႉလူင်းၵႂႃႇ။ မိူင်းၽွမ်ႉႁူမ်ႈၼႆႉ ၶဝ်ဢမ်ႇၶႂ်ႈႁဵတ်းၶႃႈလူးၼႃႇ။ မိူဝ်ႈတင်ႈမႃးတပ်ႉသိုၵ်း SSA ၼႆႉ မီးသၢမ်ၸုမ်းၶႃႈၼႃႇ။ မိူဝ်ႈတင်ႈမႃးတပ်ႉသိုၵ်း SSA ၸဝ်ႈမႄႈၼၢင်းႁိူၼ်းၶမ်း တင်ႈမႃးပၢၼ်ၼၼ်ႉ မၼ်းမီးသၢမ်ၸုမ်းၶႃႈၼေႃႈ။ ၼိုင်ႈ FNUF ၼႆႉ ပဵၼ်ၸဝ်ႈၵွၼ်းၸိူင်းဢွၼ်ႁူဝ်ၶႃႈၼေႃႈ။ SSIA ၼႆႉ ပဵၼ်ၸဝ်ႈထုၼ်းဢေးဢွၼ်ႁူဝ်ၶႃႈၼေႃႈ။ ပဵၼ်ၸဝ်ႈသိူဝ်ဝၢႆႇၶႃႈယဝ်ႉၼေႃႈ။ ၸဝ်ႈထုၼ်းဢေးၼႆႉ မၼ်းၵေႃႈပွၵ်ႈဢႃႈၶႃႈၼေႃႈ။ ပဵၼ်ၸုမ်းၸဝ်ႈသိူဝ်ထႅၼ်ႈၶဝ် ဢၼ်မိူဝ်ႈလဵဝ်ၼႆႉၶႃႈ SSIA ၼၼ်ႉၶႃႈၼႃႇ။ သၢမ်မႃးၵေႃႈ တေပဵၼ်ၵူဝ်းၵၢင်ႉၼႆၶႃႈၼေႃႈ။ သၢမ်ၸုမ်းၼႆႉ မႃးႁူမ်ႈၵၼ်ႁေလႄႈ ဢဝ်ပဵၼ်တပ်ႉသိုၵ်း SSA ၶိုၼ်ႈမႃးၼၼ်ႉၼႃႇ လုၵ်ႉတီႈၼၼ်ႈႁေ ႁဝ်းဝႃႈပဵၼ် SSA Shan State Army ၼႆ။ ၵူၺ်းၵႃႈ တၢင်းၵူဝ်းၵၢင်ႉလႄႈ တၢင်း SSPP ၶဝ်ႁိုဝ်တႅၵ်ႇၵၼ်ၵႂႃႇၶိုၼ်း ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ဢၼ်ႁဝ်းၶႃႈႁူႉတႄႉ ၵွပ်ႈပိူဝ်ႈဝႃႈ ၸဝ်ႈၵွၼ်းၸိူင်းၼႆႉ ထုၵ်ႇၺႃးမၢၼ်ႈလေႃႇတိုၵ်း မၢၼ်ႈလေႃႇတိုၵ်းယဝ်ႉၼႆ ၵမ်းၼႆႉ ႁဵတ်းႁႂ်ႈတၢင်းၸဝ်ႈသိူဝ်ထႅၼ်ႈၶဝ်ၼႆႉ မႃးယိုဝ်းၸွႆႈၸဝ်ႈၵွၼ်းၸိူင်းၶႃႈၼေႃႈ။ မႃးယိုဝ်းၸွႆႈၸဝ်ႈၵွၼ်းၸိူင်း ၸဝ်ႈၵွၼ်းၸိူင်းၵေႃႈ ဢဝ်ဢဵၼ်ႁႅင်းလူင်းမႃးတၢင်းၸၢၼ်း ႁႂ်ႈၵေႃႈၶိုၼ်းမႃးႁူမ်ႈၸဝ်ႈၼွႆႉသွႆးယၼ်ႇတႃႉပႅတ်ႈၼၼ်ႉၶႃႈၼႃႇ။ ပေႃးမႃးႁူမ်ႈယဝ်ႉၼႆ ၵမ်းၼႆႉ ၸဝ်ႈၼွႆႉသွႆးယၼ်ႇတႃႉလႄႈ ၸဝ်ႈၵွၼ်းၸိူင်းႁူမ်ႈၵၼ် ၵမ်းၼႆႉ ၸဝ်ႈၵွၼ်းၸိူင်းဝႃႈ ႁႂ်ႈၸဝ်ႈၼွႆႉၼႆႉ ဢွၼ်ယိပ်းသိုၵ်းၵႂႃႇ။ ၵူၺ်းၼႃႇ ၸဝ်ႈၼွႆႉၼႆႉသမ်ႉ ဝႃႈဢမ်ႇဢဝ်ယိပ်းသိုၵ်းယဝ်ႉ တေဢၢပ်ႈပၼ်ၸဝ်ႈၵွၼ်းၸိူင်းဢွၼ်ႁူဝ်ၼႆၶႃႈဝႃႈၼႃႇ။ ပေႃးဝႃႈဢၢပ်ႈပၼ်ၸဝ်ႈၵွၼ်းၸိူင်းဢွၼ်ႁူဝ် ၵမ်းၼႆႉ ၸဝ်ႈၼွႆႉသမ်ႉဝႃႈ တေဢဝ်ပုၼ်ႈၽွၼ်းတႃႇၵပ်းသိုပ်ႇၼွၵ်ႈမိူင်းႁႂ်ႈၼႃႇ တေဢဝ်ႁွင်ႈၵၢၼ်ၽၢႆႇၼွၵ်ႈမိူင်းၼႆႉ တႃႇတေၵပ်းသိုပ်ႇမိူင်းထႆးၼႆၶႃႈၼႃႇ။ ၸဝ်ႈၼွႆႉၼႆႉၶႃႈၼႃႇ ၸဝ်ႈၼွႆႉၵေႃႈလႆႈၶဝ်ႈမႃးတၢင်းမိူင်းထႆးႁႂ်ႈ ၵပ်းသိုပ်ႇၵပ်းသၢၼ်ပၼ် တၢင်းမိူင်းထႆးလႄႈ တၢင်းတပ်ႉသိုၵ်းၸိုင်ႈတႆးႁဝ်း ၼင်ႇႁိုဝ်ပေႃးတေမီးၶဝ်ႈၼမ်ႉတၢင်းၵိၼ် ၼင်ႇႁိုဝ်တေလႆႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈႁႂ်ႈၼႆ ၸဝ်ႈၼွႆႉသွႆးယၼ်ႇတႃႉၼႆႉ ဢဝ်ပုၼ်ႈၽွၼ်းတူဝ်ၼႆႉ။ ၵူၺ်းၼႃႇ ဢၼ်ၸိုဝ်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ၼၼ်ႉၼႆႉ ၵမ်းၼႆႉသမ်ႉၶိုၼ်းမႃးမႄးတင်ႈၸိုဝ်ႈမႂ်ႇဝႃႈ SURA ၼႆၼၼ်ႉၼႆႉ။ ပေႃးဝႃႈၸဝ်ႈၵွၼ်းၸိူင်းၶဝ် မၵ်းမၼ်ႈဝႃႈပဵၼ် SURA ၼႆ တၢင်းၸဝ်ႈသိူဝ်ထႅၼ်ႈၶဝ်ၼႆႉ ႁၢင်ႈသိုၵ်းၶဝ်မႃးလေႃႇတိုၵ်းၸဝ်ႈၵွၼ်းၸိူင်းၶဝ်ၵမ်းလဵဝ်ၶႃႈၼႃႇ။ မိူဝ်ႈ 1971 72 ၼႆႉၶႃႈၼႃႇ မၼ်းတႅၵ်ႇၵၼ်မႃးတီႈၼၼ်ႈၶႃႈၼေႃႈ။ ဢၼ်တီႈတၢင်းၸဝ်ႈၼွႆႉသွႆးယၼ်ႇတႃႉၶဝ်လႄႈ တၢင်းၸဝ်ႈသိူဝ်ထႅၼ်ႈၶဝ် တႅၵ်ႇၵၼ်တီႈတပၢင်ႇတွင်းမိူင်းၽၢင်ၼၼ်ႉ သမ်ႉပဵၼ်ထႅင်ႈၶၼ်ႈတွၼ်ႈၼိုင်ႈ ၶၼ်ႈတွၼ်ႈၼိုင်ႈ ၶၼ်ႈတွၼ်ႈဢၼ်လႅၵ်ႈလႅၵ်ႈၶႃႈၼေႃႈ ဢၼ်လႅၵ်ႈလႅၵ်ႈၶႃႈၼေႃႈ။ ၶဝ်ၶိုၼ်းၵႂႃႇတင်ႈတပ်ႉသိုၵ်း SSIA တႃႈတွၼ်းမိူင်းၽၢင်ၼႆၶႃႈၼေႃႈ။ ဝၢႆးမႃးၵေႃႈ တိုၵ်းၵၼ်ယိုဝ်းၵၼ် ပီႈၼွင်ႉထႆးၶဝ်ၵေႃႈ ဢမ်ႇႁၼ်လီၶႃႈၼေႃႈ။ ပိူဝ်ႈပီႈၼွင်ႉထႆးၶဝ်ၵေႃႈ ပိူၼ်ႈတေဝႃႈ သူမႃးယိုဝ်းၸမ်ၵၼ်မိူင်းႁဝ်းၼႃႇ ႁဝ်းတေဢဝ်ၶိူင်ႈမိၼ်ႁၢႆႇသူယဝ်ႉၼႆ ႁဵတ်းႁႂ်ႈၵူၼ်းမိူင်းႁဝ်း ၵႂႃႇယၢပ်ႇပႆယၢပ်ႇၼႆၶႃႈၼေႃႈ လႆႈၵူဝ်လႆႈႁႄၼႆ။ ၵမ်းၼႆႉ တၢင်းၸဝ်ႈသိူဝ်ထႅၼ်ႈၶဝ် လႆႈထွႆမိူဝ်းၵႂႃႇပွတ်းႁွင်ႇၼၼ်ႉၶႃႈၼႃႇ။ ၽိူဝ်ႇဝႃႈ ၵမ်းလိုၼ်းမႃး ၸဝ်ႈၵွၼ်းၸိူင်းလႄႈ ၸဝ်ႈသိူဝ်ထႅၼ်ႈၶဝ် တင်းၵူဝ်းၵၢင်ႉၼႆႉၶႃႈၼေႃႈ ႁူမ်ႈပဵၼ် SSA ယဝ်ႉၼႆ ၽိူဝ်ႇဝႃႈ ၸဝ်ႈၵွၼ်းၸိူင်းၶဝ်ၺႃး သိုၵ်းမၢၼ်ႈလေႃႇတိုၵ်းၼႆ ၸဝ်ႈသိူဝ်ထႅၼ်ႈၶဝ်သမ်ႉမႃးၸွႆႈၼႆၶႃႈၼႃႇ။ ပေႃးဢမ်ႇမႃးၸွႆႈၵေႃႈ ၸဝ်ႈၵွၼ်းၸိူင်းၵေႃႈ ဢဝ်ဢဵၼ်ႁႅင်းလူင်းမႃးတၢင်းၸၢၼ်းႁေ ၶိုၼ်းမႃးၶဝ်ႈႁူမ်ႈတင်းၸဝ်ႈၼွႆႉသွႆးယၼ်ႇတႃႉ ၶိုၼ်းတင်ႈၶိုၼ်ႈမႃးၸိုဝ်ႈ SURA ၼၼ်ႉၶႃႈၼေႃႈ။ မႃးယဵၼ်း ၵမ်းလိုၼ်းသုတ်းမႃး မႃးႁူမ်ႈၵၼ်တင်းၶုၼ်သႃႇ ၶိုၼ်းပိၼ်ႇပႅင်ႇလႅၵ်ႈလၢႆႈပဵၼ် MTA ၼၼ်ႉၶႃႈၼႃႇ။ ၽိူဝ်ႇဝႃႈ ၶုၼ်သႃႇၵုၼ်ႇပင်း လူမ်ႉလႅဝ်ၵႂႃႇယဝ်ႉ ၸဝ်ႈႁူဝ်ပဝ်ႈလူင် ၸဝ်ႈသိုၵ်း ၶိုၼ်းမိူဝ်းၵႂႃႇပွတ်းႁွင်ႇၼႆႉ မိူဝ်းယွၼ်းႁူမ်ႈတင်း ၸုမ်းပွတ်းႁွင်ႇၼႆႉ ၸုမ်းပွတ်းႁွင်ႇဝႃႈ ႁဝ်းဢဝ်ငြိမ်းချမ်းရေး ၸွမ်းမၢၼ်ႈယဝ်ႉ ႁဝ်းဢမ်ႇပၼ် ႁဝ်းဢမ်ႇပၼ် ႁဝ်းဢမ်ႇၸၢင်ႈႁႂ်ႈႁပ်ႉၸဝ်ႈႁဝ်း ယႃႇပေႁွင်ႉႁဝ်းၵႂႃႇတိုၵ်းသိုၵ်းမၢၼ်ႈယဝ်ႉ ႁဝ်းယူႇၵတ်းယူႇယဵၼ်ယဝ်ႉ ၼႆၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ဢမ်ႇၶႂ်ႈတင်ႈသေဢိတ်းၼႆၶႃႈဝႃႈ တပ်ႉ ၸိုဝ်ႈဝႃႈ တပ်ႉသိုၵ်းၸိုင်ႈတႆး RCSS ၼႆၶႃႈၼႃႇ။ ၵူၺ်းၵႃႈ ၵႂႃႇယွၼ်းႁူမ်ႈၽႂ်ၵေႃႈ ပိူၼ်ႈဢမ်ႇႁပ်ႉမၼ်းၸဝ်ႈၼၼ်ႉၶႃႈၼႃႇ။ ၵေႃႈလႆႈ ၶိုၼ်းလူင်းမႃးၶႃႈ။ မိူဝ်ႈၶိုၼ်းမိူဝ်းၸူးပွတ်းႁွင်ႇၼႆႉၵေႃႈ ထုၵ်ႇမၢၼ်ႈ 50-60 တပ်ႉယိၼ်းၼႆႉ လမ်းလိုပ်ႈလမ်းတိုၵ်းၵၼ်ၵႂႃႇတိၵ်းတိၵ်းၶႃႈၼေႃႈ။ ၽိူဝ်ႇလူင်းမႃးၵေႃႈ ၶိုၼ်းမၢၼ်ႈ 50-60 တပ်ႉယိၼ်းၼႆႉၵေႃႈ လမ်းတိုၵ်းလမ်းယိုဝ်းမႃးတိၵ်းတိၵ်း ႁဵတ်းၼႆၶႃႈဝႃႈၼႃႇ။ ၼႆႉ ၵူၺ်းၵႃႈ မိူဝ်ႈလဵဝ်ၵေႃႈ ၸဝ်ႈသိုၵ်းၸၢႆးသူႉၶႃႈၼေႃႈ လႄႈတင်းၸဝ်ႈသိုၵ်းတႃႇဢူး မႃးၺႃးၵၼ်တီႈၵဵင်းမႆႇ မိူဝ်ႈၶမ်ႈဝၼ်းထီႉ 25 မႃးႁွင်ႉၵႂၢမ်းၸွမ်းၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ တင်းၸဝ်ႈသိုၵ်းတႃႇဢူးၶဝ်ၵေႃႈ ၸတ်းပၢင် ၶွပ်ႈၶူပ်ႇပီၵွၼ်းငိုၼ်း 25 ပီ လွၼ်ႇၼုမ်ႇၸိုင်ႈတႆးၼၼ်ႉၶႃႈၼႃႇ။ တင်ႈတႄႇပီ 2001 မႃး တေႃႇထိုင် 2025 ၼႆႉ ပိတ်ႉမၢၵ်ႇၼင်ၵၼ် မီးယူႇ 25 ၸုမ်းၼႆၶႃႈၼေႃႈ။ ၸုမ်းပီႈၼွင်ႉတႆးလႄႈ ပီႈၼွင်ႉၸၢဝ်းၶိူဝ်း ၵူႈၸုမ်းၸုမ်း ၶႄႉၶဵင်ႇၵၼ်သေၼႆၶႃႈၼေႃႈ။ ၸဝ်ႈသိုၵ်းတႃႇဢူးၵေႃႈ လႆႈမႃးမွပ်ႈသူးရၢင်းဝၼ်း ဢၼ်ပဵၼ် သူးထီႉၼိုင်ႈ သူးထီႉသွင် သူးထီႉသၢမ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မႃးႁွင်ႉၽဵင်းၵႂၢမ်း ယိင်းႁၢင်ႈလီ ပီႈသၢႆႁၵ်ႉ လိုမ်းဢမ်ႇလႆႈ ဢၼ်ၼၼ်ႉၼႃႇ ၶႂ်ႈသႂ်ႇထိုင်ယူႇၵူႈယၢမ်း ၶႃႈၵေႃႈဢမ်ႇပေႃးမေႃဝႃႈၶႃႈၼႃႇ။ ၵူၺ်းၵႃႈ ဢၼ်ငဝ်းၵဝ်ႈမၼ်း ၵႂၢမ်းပုၵ်ႈၼႆႉၵေႃႈ မၼ်းၵေႃႈမီးၵႂၢမ်းမၢႆၶႃႈၼႃႇ။ ပဵၼ်ပီႈၼွင်ႉတႆး ပဵၼ်ပီႈၼွင်ႉတႆးလမ်ၶႃႈၼႃႇ။ တႆးလမ်တီႈယူႇၼႂ်းမိူင်းလၢဝ်း ႁွင်ႉဝႆႉၼႆၶႃႈၼႃႇ။ ၼႂ်းမိူင်းလၢဝ်း ႁိုဝ် မိူင်းဝႅတ်ႉၼၢမ်းၵေႃႈဢမ်ႇႁူႉ မၼ်းၸၢႆးတႄႉ ၵႂႃႇယူႇတီႈမိူင်းဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၵေႃႈ လႅပ်ႈတေဝႃႈ သဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉၼႆၶႃႈၼေႃႈ။ ဢၼ်ႁွင်ႉၵႂၢမ်းပုၵ်ႈၼႆႉမႃး မိူဝ်ႈၸဝ်ႈၶူးသူးၶမ်းႁဝ်းၶႃႈ ၵႂႃႇလႄႇမိူင်းဢမေႇရိၵၢၼ်ႇၶႃႈၼေႃႈ။ မိူဝ်ႈပူၼ်ႉမႃး 10 ပီပၢႆၼၼ်ႉ ႁဝ်းၶႃႈၵေႃႈလႆႈႁၼ် ၼႂ်းၶလိပ်ႉဝီႇတီႇဢူဝ်ႇ ၸဝ်ႈၶူးသူးၶမ်းႁဝ်းၶႃႈ ထၢႆႇမႃးပၼ်ယူႇၶႃႈၼေႃႈ။ ဢၼ်ၼႂ်းၼၼ်ႉတႄႉ ၵႂၢမ်းမၼ်းၼႆႉ တႆးလမ်လမ်းၽၼ်းၼႆႉ ပီႈၼွင်ႉထႆးၶဝ်ၵေႃႈ ၶိုၼ်းႁွင်ႉဢွၵ်ႇ တင်းၼမ်တင်းလၢႆလၢႆၶႃႈၼေႃႈ။ ၵေႃႈ ၶိုၵ်ႉၶႅမ်ႉတႄႉၵၼ် 15 ပီ ပီတႆးႁဝ်းလႆႈၽႃႇ ပေႃးႁွင်ႉၼႆ မၼ်းဢမ်ႇၶႂ်ႈၶႅမ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈၵႆႈ ၶႃႈဢဝ်ၶၢဝ်ႇငဝ်းႁႂ်ႈလႅင်းႁုၼ်ႈမႂ်ႇၶႃႈၼေႃႈ မႃးလူင်းၶႃႈၼေႃႈ။ တပ်ႉသိုၵ်းၸိုင်ႈတႆး SSPP/SSA ၶဝ်ထူဝ်းၼႃႈသိုၵ်းၶဝ်မႃးႁိပ်ႇ လူဝ်ႇလႆႈမၢင်ႇၶိုၼ်းၶႃႈၼႃႈ။ ႁဝ်းၶႃႈလူဝ်ႇလႆႈၶႂၢၵ်ႈဢဝ်ၼႃႈတီႈႁဝ်းၶႃႈၶိုၼ်း မိူဝ်းၵႂႃႇထိုင်မိူင်းတႆးပွတ်းႁွင်ႇၼႃႈ။ ၽႂ်ၵေႃႈယဝ်ႉ ၶတ်းၶႂၢင်တႆးႁဝ်း မၼ်းတိုၼ်းဢမ်ႇလႆႈၶႃႈၼေႃႈ။ လူဝ်ႇလႆႈသၵ်းပႅတ်ႈ မိူၼ်ၸိူင်ႉၼင်ႇ ဝဵင်းသႅၼ်ဝီ ဝဵင်းၵူတ်ႉၶၢႆ ဝဵင်းမူႇၸေႊ ၼမ်ႉၶမ်း ၸိူဝ်းၼႆႉ ဝဵင်းၵျူႇၶူၵ်ႉ ပၢင်ႇသၢႆး မိူင်းတႆးႁဝ်းၶႃႈလူးၼႃႈ။ ၶဝ်တေမႃးယိုဝ်းဢဝ်ႁႂ်ႈဢဝ်လႆႈၵႂႃႇငၢႆႈငၢႆႈၸိူင်ႉၼႆ မၼ်းဢမ်ႇၸႂ်ႈၶႃႈၼႃႈ။ ႁဝ်းလူဝ်ႇလႆႈပၼ်ႁႅင်းၶူဝ်းၶဵဝ်ၶႃႈ ဝၼ်းမိူဝ်ႈၼႆႉ ႁႂ်ႈၶူဝ်းၶဵဝ်ၼႆႉ သၵ်းပၼ်ၶေႃးႁဝ်းၶႃႈၼႃႈ။ မႃးႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႆႈပဵၼ်ၶႃႈလိပ်းႁဝ်း။ သင်ၸိူဝ်ႉဝႃႈ ၶူဝ်းၶဵဝ်ၼႆႉ ဢမ်ႇပေႉလႆႈ ဢဝ်ပလွင်လႄႈ ၵူဝ်းၵၢင်ႉဢမ်ႇလႆႈ ႁွင်ႉၶူဝ်းလၢႆးမိူဝ်းၶႃႈ။ မိူဝ်ႈလဵဝ်ၵေႃႈ ၸဝ်ႈတႃႇဢူး မႃးႁွတ်ႈထိုင်ၵဵင်းမႆႇယဝ်ႉၶႃႈလူးၼႃႈ။ ဢမ်ႇၸႂ်ႈ ၸဝ်ႈသိုၵ်းၸၢႆးသူ မႃးထိုင်ၵဵင်းမႆႇယဝ်ႉ။ မႃးယွၼ်းဢဵၼ်ႁႅင်း မႃးယွၼ်းတၢင်းၸွႆႈထႅမ်ၶႃႈ။ မႃးယွၼ်းတၢင်းၸွႆႈထႅမ် တီႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈၶႃႈၼေႃႈ၊ ၸဝ်ႈသိုၵ်းတႃႇဢူးႁဝ်းၶႃႈ ၸိူဝ်းၼႆႉၶႃႈၼေႃႈ။ ႁႂ်ႈထူဝ်းဢဵၼ်ႁႅင်းသိုၵ်း ၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇ မိူဝ်းတူပ်ႇပႅတ်ႈၶဝ်ၶိုၼ်းမူတ်းမူတ်းၶႃႈၼႃႈ။ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ်ၼႆႉ ၶဝ်မႃးၸေႃႇၵႃးႁဝ်း ၶဝ်မႃးတဵၵ်းတဵင် ပေႉၵိၼ်လူလၢႆႁႅမ်တၢႆႁဝ်း၊ ၶဝ်ဢဝ်ၶွၼ်ႉပွၼ်းမႃးထုပ်ႉပႅတ်ႈ ပၢႆႉတၢင်းၶဝ်ႈဝဵင်း တၢင်းဢွၵ်ႇဝဵင်းႁဝ်း ၸိူဝ်းၼႆႉ။ ႁဝ်းလူဝ်ႇလႆႈမိူဝ်းဢဝ်ၶိုၼ်းၶႃႈၼႃႈ၊ ႁဝ်းလူဝ်ႇလႆႈမိူဝ်းတွပ်ႇတႅၼ်းပၼ်ၶိုၼ်းၶႃႈ။ ၶဝ်ဢမ်ႇၶႂ်ႈလီၶႃႈၼႃႈ။ ႁဝ်းၵူၼ်းမိူင်းတႆးၼႆႉ ယွမ်းတေႃႇၶဝ် ယွမ်းတေႃႇၶဝ် ႁႃလၢႆးလီတေႃႇၶဝ်ၼႆႉ ၶဝ်ႁဵတ်းပၼ်ၶူဝ်းၶဵဝ်ၼႆႉ ႁဵတ်းၼႆႉ ဢဝ်တၢႆယိုဝ်းတၢႆ ဢဝ်တၢႆယိုဝ်းတၢႆၼႆႉ ဢမ်ႇၶၢမ်ႇတေႃႇသူႈတွပ်ႇတႅၼ်းႁႂ်ႈပွင်ႇၼႃႇ။ မိူဝ်ႈလဵဝ်ၼႆႉ ၶူဝ်းၶဵဝ်ၵေႃႈလီ မၼ်းၶႂ်ႈမူတ်းဢႃႈ ဢၼ်တီႈယိူၼ်ႉတေႃႇၶဝ်ၼႆႉၶႃႈၼႃႇ လူဝ်ႇတွပ်ႇပၼ်ၶိုၼ်းၶႃႈ။ ပေႃးမၼ်းပဵၼ်လႆႈၼႆ ၶူဝ်းၶဵဝ်ၶူဝ်းလၢႆးၼႆႉ ႁဝ်းၶႃႈလူဝ်ႇလႆႈႁူမ်ႈႁွမ်းၵၼ်ပဵၼ်ဢၼ်လဵဝ်ၵၼ်။ ပေႃးပဵၼ်ဢၼ်လဵဝ်ၵၼ်ယဝ်ႉၼႆ ၽႂ်ဢမ်ႇႁတ်းမႃးလိုပ်ႈႁဝ်းၶိုၼ်ႈၵႃးပေႃႇတႅတ်ႈဢဝ်ၶႃႈၼႃႇ၊ ၽႂ်ဢမ်ႇႁတ်းလိုပ်ႈႁဝ်းၶႃႈ မိူၼ်မူမိူၼ်မႃၶႃႈ။ ႁဝ်းယိပ်းမိုဝ်းၵၼ်ၼႆလီယဝ်ႉ ၵမ်းၼႆႉ ပေႃးယိပ်းမိုဝ်းၵၼ်ယဝ်ႉ ပဵၼ်ဢၼ်လဵဝ်ၵၼ်ယဝ်ႉၼႆ ႁဝ်းယိုၼ်ႈမိုဝ်းၵႂႃႇႁႃတၢင်းတႆးလႅင် တၢင်းပုၼ်ႉထႅင်ႈၶႃႈ။ ပီႈၼွင်ႉတႆးလႅင်ႁဝ်း ပိူၼ်ႈႁၵ်ႉၸိူဝ်ႉၸၢတ်ႈၼႃႇ၊ ၶၢင်ပေႉၵိၼ်ၶဝ်ပေႉၸႂ်။ ၶၢင်ၼႆႉ မႃးဢဝ်ၵူၼ်းဝၢၼ်ႈမိူင်းတႆးလႅင်ႁဝ်းၶႃႈ ၵႂႃႇပဵၼ် 50-100 ၵေႃႉၼႆႉ တႄႉၸဵမ်မႄႈယိင်းၵူၼ်းၸၢႆး လုၵ်ႈဢွၼ်ႇၵူၼ်းလူင် ၵူၼ်းထဝ်ႈဢမ်ႇဝႆႉ ၺွပ်းၵႂႃႇမတ်ႉၵႂႃႇၶင်ဝႆႉ ၶဝ်ႈၵေႃႈလဵင်ႉပဵၼ်တႃႇ လဵင်ႉပဵၼ်တႃႇၼႆၶႃႈၼႃႇ ၼႆႉၼႃႇ။ တႆး ၶဝ်မႃးပေႉၵိၼ်တႆးလႅင်ႁဝ်းၼႃႇ ပိူၼ်ႈၶၢမ်ႇလႆႈႁႂ်ႈပိူၼ်ႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ တေႃႇသူႈၶိုၼ်းၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈပၼ်ႁႅင်းၶဝ်ၶႃႈ၊ ႁဝ်းလူဝ်ႇလႆႈပၼ်ႁႅင်း ၶူဝ်းလၢႆးၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ႁႂ်ႈ တေႃႇသူႈဢဝ်ၶိုၼ်း မိူင်းၸိုင်ႈတႆးႁဝ်းၶႃႈၼႃႇ။ လူဝ်ႇလႆႈႁၢမ်းၵၼ်တႄႉတႄႉၶႃႈၼႃႇ။ ပေႃးႁဵတ်းသိုၵ်း ယႃႇပေႁဵတ်း၊ ပေႃးၵူဝ် ယႃႇပေႁဵတ်းသိုၵ်းၶႃႈ၊ ပေႃးႁဵတ်းသိုၵ်း ယႃႇပေၵူဝ်ၶႃႈၼႃႇ။ ပေႃးႁဵတ်းသိုၵ်း ယႃႇပေၵူဝ်၊ ပေႃးၵူဝ်ၵေႃႈ ဢမ်ႇလူဝ်ႇႁဵတ်းသိုၵ်းယဝ်ႉ၊ ၵႂႃႇယူႇၼိူဝ်ၵျွင်းႁႂ်ႈၼပ်ႉမၢၵ်ႇၼပ်ႉၶႃႈၼႃႇ။ ၶႃႈလႄႈ ၶႃႈလူဝ်ႇပၼ်ႁႅင်းၸိူင်ႉၼႆၵူၺ်းဢႃႈ။ သိုၵ်းတႆးႁဝ်းဢႃႈ ပေႃးႁၼ်ပိူၼ်ႈမႃး ဢမ်ႇႁတ်းယိုဝ်းပိူၼ်ႈဝႃႈၼႆ ပၼ်ပိူၼ်ႈမႃးဝႅတ်ႉႁႂ်ႈယိုဝ်းတၢႆႁဝ်းလဵၼ်ႈ။ ပေႃးၵူဝ်ပေႃးတၼ်းၼၼ်ႉ ဢမ်ႇလူဝ်ႇႁဵတ်းသိုၵ်းၼႃႇ။ ၵႂႃႇယူႇၼိူဝ်ၵျွင်းႁႂ်ႈ မၢၵ်ႇၼပ်ႉႁွႆႈၶေႃးႁႂ်ႈ ၼပ်ႉမၢၵ်ႇတိၵ်းတိၵ်းၵူၺ်းၶႃႈၼႃႇ။ ၼပ်ႉမၢၵ်ႇႁႂ်ႈ ဢိတိပိ သေႃး ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၼႆၶႃႈၼႃႇ။ ႁဵတ်းၼႆၵူၺ်းဢႃႈဝႃႈ ပေႃးၵူဝ်တၢႆၵေႃႈၶႃႈၼႃႇ၊ ပေႃးၵူဝ်တၢႆၵေႃႈ ယႃႇပေႁဵတ်းသိုၵ်း၊ ပေႃးႁဵတ်းသိုၵ်းၵေႃႈ ယႃႇပေၵူဝ်တၢႆ။ ပေႃးႁဵတ်းသိုၵ်းၵေႃႈ တွင်ႈတိုၵ်းဢဝ်ဝၢၼ်ႈဢဝ်မိူင်းၶႃႈၼႃႇ။ ပေႃးဢမ်ႇတိုၵ်းဢဝ်ဝၢၼ်ႈဢဝ်မိူင်း ဢဝ်ပီမၼ်းယၢဝ်း ဢဝ်ၶၢဝ်းမၼ်းႁိုင် ပၼ်တႄႇထူးႁၢင် ဢဝ်ပေႃႈမႄႈပီႈၼွင်ႉၵူၼ်းမိူင်း တုၵ်ႉၶၸွမ်းၼႆ ၵမ်းဝႃႈသႂ်ႇၶဝ်ႈဝႃႈ ၵမ်းဝႃႈသႂ်ႇငိုၼ်းဝႃႈ ၵမ်းဝႃႈဢဝ်လုၵ်ႈပိူၼ်ႈၵႂႃႇဝႃႈ ႁိုဝ် ဢဝ်လုၵ်ႈပိူၼ်ႈၵႂႃႇတၢႆ မူၵ်းၸွၵ်းမူၵ်းသဵင်ႈ မၢင်ပွၵ်ႈၵေႃႈ ၽူႈၶဵၼ်ႁႅမ်တၢႆ မၢင်ပွၵ်ႈ ႁဝ်းၼင်ႇႁဝ်း ပႅင်းၸင်းၵၼ်ႁႅမ် ထုပ်ႉၵၼ်တၢႆ ႁႅမ်ၵၼ်တၢႆ ၼႂ်းတပ်ႉၵေႃႈမီးဢႃႈ။ မၼ်းတေႁဵတ်းႁႂ်ႈႁၢင်ႈၸိူင်ႉၼၼ်ၼၼ်ႉ မၼ်းဢမ်ႇၸႂ်ႈၵၢၼ်သိုၵ်းလူးၼႃႇ၊ မၼ်းပဵၼ်ၵၢၼ်ၵူၼ်းႁၢႆႉ ၵူၼ်းမူတ်း ၵူၼ်းလိူင်ႇ ၵူၼ်းၸူၼ်ၼႆႉၼႃႇ။ ပေႃးသိုၵ်းဢၼ်ဝႃႈၼႆႉ ပိူၼ်ႈဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႅတ်ႇၶႄႁႄႉၵင်ႈဢဝ်ဝၢၼ်ႈမိူင်းၼၼ်ႉၶႃႈၼႃႇ။ တိုၵ်း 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 တိုၵ်းတိၵ်းတိၵ်း မိူၼ်ၸဝ်ႈၵွၼ်းၸိူင်းဝႃႈၼၼ်ႉၼႃႇ။ မိူဝ်ႈၸဝ်ႈၵွၼ်းၸိူင်းၶဝ် တေၸႃႉတင်ႈတပ်ႉသိုၵ်းၶိုၼ်ႈမႃးၼႆႉ SURA ၼႆႉ ၵွင်ႈၼႆႉမီးၶႃႈဝႃႈ။ ဢမ်ႇမီးၼႆႁႂ်ႈႁိုဝ်ၼႆ ၶဝ်ၵႂႃႇၸူၼ်ဢဝ်တီႈတပ်ႉမၢၼ်ႈၶႃႈဝႃႈၼႃႇ။ ၵႂႃႇပႂ်ႉတၢင်းမၢၼ်ႈ ပေႃးၵႃးမၢၼ်ႈ ဢိုဝ်ႈ ဢိုဝ်ႈ ၶိုၼ်ႈမႃးၼႆ မၢၵ်ႇလူင်ယွၵ်ႇ မႃးမၢၵ်ႇလူင်ယွၵ်ႇ ဢဝ်ၵေႃႈၵွင်ႈယိုဝ်းသႂ်ႇႁႄႈၼႆၵေႃႈ မၢၼ်ႈၼႆႉ ပေႃးၽူင်ႉပေႃးၽႅတ်ႈဢႃႈ သဵင်ႈၵေႃႈ လႅၼ်ႈပၢႆႈတၢႆၵၼ်ၼေႃႈၶႃႈၼႃႇ။ ယဝ်ႉၵေႃႈ ၶိုၼ်းၵႂႃႇၸူၼ်ဢဝ်ၵွင်ႈမၢၼ်ႈၶႃႈဝႃႈၼႃႇ ၸဝ်ႈၵွၼ်းၸိူင်းၶဝ်ၼႆႉၶႃႈၼႃႇ။ မိူဝ်ႈပၢၼ်ၶဝ်ၼုမ်ႇၼႆႉ မိူဝ်ႈၶဝ်တေၸႃႉတင်ႈၶိုၼ်ႈမႃး SURA ၼၼ်ႉၶႃႈၼႃႇ မၼ်းလူဝ်ႇႁဵတ်းၼၼ်ၼေႃႈ။ PDF မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၼၼ်ၼႆၶႃႈလူး၊ ပိူၼ်ႈမီးၵွင်ႈပဵင်းပေႃးၶႃႈၼႃႇ။ ၶိူင်ႈႁဵတ်းၵွင်ႈၵၢင်ႇလၢင်းၼႃႈၵေႃႈ ၶဝ်မီး၊ ၵႂႃႇယိုဝ်းမၢၼ်ႈ ၵႂႃႇဝႅတ်ႉႁူဝ်တၢင်းႁၢင်ႈတၢင်းၵႃးလူင်မၢၼ်ႈမႃး ၵဝ်ႈလမ်း 10 လမ်း ၵႂႃႇဢဝ်မၢၵ်ႇ RPG မၢၵ်ႇပီႇၵူၺ်ႈ ႁႆႇပႅတ်ႈၶႃႈၼေႃႈ၊ ႁႆႇပႅတ်ႈယဝ်ႉ ၸူၼ်ဢဝ်ၵွင်ႈမၢၼ်ႈ ၶိုၼ်းယိုဝ်းမၢၼ်ႈၶိုၼ်းၶႃႈၼႆ။ သိုၵ်းၵူဝ်းၵၢင်ႉၶဝ် သိုၵ်း ၸိုဝ်ႈငၢႆႈၶႃႈ ၵူဝ်းၵၢင်ႉၼႆၶႃႈၼႃႇ၊ ဢၼ်သိမ်းလႆႈဝဵင်းလႃႈသဵဝ်ႈ မၼ်းဢမ်ႇၸႂ်ႈၵူဝ်းၵၢင်ႉ၊ မၼ်းပဵၼ်ၸုမ်း PDF လႄႈတင်းၸုမ်းယၶႅင်ႇၶႃႈဝႃႈ ဢၼ်သိမ်းလႆႈဝဵင်းလႃႈသဵဝ်ႈၼႆႉ ၶႃႈလႆႈႁူႉငဝ်ႈႁၢၵ်ႈသၢၵ်ႈသေႇမၼ်းမႃးလီၼႃႇယဝ်ႉ။ ၵူဝ်းၵၢင်ႉၼႆႉ ပိူၼ်ႈႁွင်ႉၶဝ် ၶဝ်ႈမႃးထီႉလင်ၼႆၶႃႈဝႃႈၼၼ်။ ဢၼ်ၵေႃႉၶၢမ်ႇၼႃႈၶၢမ်ႇတႃႁႅဝ်လႄႈ တိုၵ်းလႆႈဝဵင်းလႃႈသဵဝ်ႈၼႆႉ ပဵၼ်ၸုမ်း PDF ၸုမ်းလုၵ်ႈၸွင်ႇဢွင်ႇသၢၼ်းသူႉၵျီႇၶဝ်ၼႆၶႃႈ။ လႄႈ တင်းသိုၵ်းယၶႅင်ႇၶဝ် ဢၼ်ၶဝ်ယိုတ်းလႆႈၵွင်ႈၵၢင်ႇတင်းၼၢင်းမၢၼ်ႈ တင်းၼမ်တင်းလၢႆ ပဵၼ်ဢႅမ်ႈပဵၼ်ဢႅမ်ႈၼၼ်ႉ ယၶႅင်ႇၶဝ် မိူင်းယၶႅင်ႇပုၼ်ႉၼေႃႈၶႃႈၼၼ်ႉ။ ယၶႅင်ႇၼႆႉ ဢမ်ႇတၢပ်ႈလႆႈသိုဝ်ႉၶႃႈဝႃႈ ၵွင်ႈၼႆႉၼမ်ၼႃႇၼႆၶႃႈၼေႃႈ။ မၼ်းလူဝ်ႇလႆႈႁဵတ်းၼၼ်ဢေႃႈ ပေႃးပဵၼ်သိုၵ်းၶႃႈၼႃႇ လူဝ်ႇလႆႈတိုၵ်း လူဝ်ႇလႆႈယိုဝ်း တႆးႁဝ်းတေႃႇတႆးႁဝ်းတႄႉ ဢမ်ႇဝဵၼ်ႉၵၼ်ၼေႃႈၶႃႈၼႃႇ၊ ႁၢမ်းၵၼ် ႁၢမ်းၵၼ် တၢပ်ႇၵၼ် ၵျႃႉၼႃႇ။ ပေႃးႁဝ်းတင်းပိူၼ်ႈႁၢမ်း မၼ်းပေႉၵူဝ်ပေႉငႄႈလွမ်ႈလွမ်ႈၶႃႈၼေႃႈ။ ပေႃးၵူဝ်ၼႆ ဢမ်ႇလူဝ်ႇႁဵတ်းသိုၵ်းၶႃႈၼေႃႈ၊ ပေႃးႁဵတ်းသိုၵ်းၵေႃႈ ဢမ်ႇလူဝ်ႇၵူဝ်ၼႆၶႃႈ။ မိူဝ်ႈလဵဝ်ၼႆႉ ဢၼ်ႁၢႆႉၼႃႇၼႆႉ မိူဝ်ႈလဵဝ်ၼႆႉ ၸုမ်းလွၼ်ႇၵျွင်း ၸုမ်း PDF ၶဝ်ၼႆၶႃႈၼေႃႈ၊ ယဝ်ႉၵေႃႈ ၸုမ်းယၶႅင်ႇ ၸုမ်းၶၢင်ၶဝ်ၼႆၶႃႈၼေႃႈ။ ၶၢင်ၶဝ်ၼႆႉၵေႃႈ ႁၢႆႉၼႃႇၶႃႈ၊ သိမ်းမၢၼ်ႈ တင်းဝဵင်း တင်းဝဵင်းၶႃႈ၊ သိမ်းမၢၼ်ႈ ပဵၼ်ဝဵင်း ပဵၼ်ဝဵင်းၼႆႉ ၸုမ်းယၢင်းလႅင် ယၢင်းၽိူၵ်ႇၶဝ်ၸိူဝ်းၼႆႉ ႁဝ်းၵေႃႈ လူဝ်ႇလႆႈယိူင်ႈၸိူင်ႉၼၼ်ယဝ်ႉ။ ဝၼ်းမိူဝ်ႈၼႆႉ ပေႃးဝႃႈ ႁဝ်းတေဢဝ်လွႆး လွႆးဢဝ်တွႆး မၼ်းႁိုင်ယူႇတိၵ်းတိၵ်းတႄႉ ပေႃႈမႄႈပီႈၼွင်ႉႁဝ်း ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတိၵ်းတိၵ်းယဝ်ႉ၊ ပီႈၼွင်ႉတႆးႁဝ်း ပၢႆႈဢွၵ်ႇမိူင်း ႁဵတ်းလႆႈပိူၼ်ႈပၢႆႈဢွၵ်ႇမိူင်းဢႃႈ၊ ၼႂ်းမိူင်းႁဝ်း မၼ်းမီးႁူမ်ႇလူမ်ႈလွတ်ႈၽေးၼႃႇ၊ သူဢမ်ႇႁၵ်ႉမိူင်းတႆးလူး သူပၢႆႈတိၵ်းတိၵ်းၼႃႇ၊ ပၢႆႈဢွၵ်ႇၵေႃႈ သိုၵ်းတႆးသမ်ႉ တေႃႈၼင်ႇသိုၵ်းတႆးသမ်ႉ ဢဝ်ႁူမ်ႇလူမ်ႈပၼ်တပ်ႉၸဝ်ႈၵဝ်ႇလႆႈ တပ်ႉပၢင်သဝ်းၸဝ်ႈၵဝ်ႇလႆႈၶႃႈၼႃႇ၊ ၵုမ်ႇပၼ်ပိူၼ်ႈမႃးတွႆႇလဵၼ်ႈ မႃးယိုဝ်းလဵၼ်ႈၼႃႇ၊ ယႃႇပေဝႃႈ ၵႅတ်ႇၶႄၵၢင်ပၼ်ပေႃႈမႄႈၵူၼ်းမိူင်း တပ်ႉၸဝ်ႈၵဝ်ႇ ဢဝ်ဢမ်ႇလႆႈၼႃႇ၊ မိူၼ်ၸိူင်ႉၼင်ႇ ၸဝ်ႈယၢင်ႇၼေႃႈ ၸဝ်ႈသိူဝ်ထႅၼ်းၼႃႇ ႁိူၼ်းမၼ်းၸဝ်ႈယူႇတီႈလႃႈသဵဝ်ႈၼႆႉ သိုၵ်းၵူဝ်းၵၢင်ႉ မိူဝ်းဢဝ်တိၼ်ၼွင်ပိတ်ႉ ၶဝ်ႈၽၵ်းတူႁေ မိူဝ်းႁၢမ်းမၼ်းၶူဝ်းႁိူၼ်းၽိူၼ်ဝၢၼ်ႇ ၼႂ်းႁိူၼ်းၼႂ်းယေးၼႆႉ ၵွင်ႈဢူဝ်ႈယူႇဢႃႈ မူတ်းဢႃႈ။ ၶၼၢတ်ႈႁိူၼ်းၸဝ်ႈမၼ်း ယင်းဢဝ်ႁူမ်ႇလူမ်ႈလႆႈၼႃႇ ၸဝ်ႈသိူဝ်ထႅၼ်း ႁႂ်ႈမႃးတီႈႁိုဝ်ၵႂႃႇ ဢဝ်ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈလႃႇၼႃႇ။ ပိူၼ်ႈၵေႃႈပၢႆႈဢွၵ်ႇမိူင်းၵူၺ်း။ ဢၼ်တပ်ႉသိုၵ်းတႆးႁဝ်း ပၢႆႈဢွၵ်ႇမိူင်းတႆးၼၼ်ႉ ၶဝ်မီးၵွင်ႈလူး၊ ပေႃးပိူၼ်ႈမႃး မၼ်းၸၢင်ႈယိုဝ်းၵႅတ်ႇၶႄတူဝ်လႆႈၼႃႇ။ ၶၼၢတ်ႈမီးၵွင်ႈ တင်းလႆႈပၢႆႈပိူၼ်ႈယူႇၼၼ်ႉၼႃႇ။ ပေႃးၼႆဝႃႈ သူၵႂႃႇမိူင်းထႆး သူၵႂႃႇႁဵတ်းၶီႈၶႃႈပိူၼ်ႈဢေႃႈ။ မႃးလႄႈ မႃးမိူင်းတႆးႁဝ်းလႄႈ သူဢမ်ႇႁၵ်ႉမိူင်းတႆးႁဝ်းဢႃႈ၊ ၽႂ်ႁိုဝ်မိူဝ်းႁဵတ်းၶီႈၶႃႈၵေႃႈ မၼ်းလႆႈငိုၼ်းယူႇလူးၼႃႇ။ ပေႃးႁဵတ်းၶီႈၶႃႈ ဢမ်ႇလႆႈငိုၼ်းၼႆၼႆႉ ပိူၼ်ႈပၢႆႈၼၼ်ႉႁႃႉၼႃႇ။ ႁဵတ်းၶီႈၶႃႈပိူၼ်ႈယၢင်ႇလဵဝ် ပိူၼ်ႈပၼ်ၵိၼ်ၶဝ်ႈမဵဝ်းလဵဝ်ၵူၺ်း။ ဝၼ်းဝၼ်းၼႆႉ တိုၼ်ႇမႃး ပိူၼ်ႈၸႂ်ႉၵႂႃႇႁဵတ်းၵၢၼ်ဢဝ် ၵႂႃႇႁဵတ်းၵၢၼ်ဢဝ်ၼႆ ပိူၼ်ႈပၼ်ၵိၼ်ၶဝ်ႈမဵဝ်းလဵဝ် ဝၼ်းသၢမ်တႃႇၼႆႉ မဵဝ်းၼၼ်ႉၼႆႉ ပိူၼ်ႈႁွင်ႉၶီႈၶႃႈ။ ဝႃႈၸိူင်ႉဝႃႈ ၵူၼ်းပိူၼ်ႈမႃးႁဵတ်းၵၢၼ်မိူင်းထႆးၼႆႉ ပိူၼ်ႈၵေႃႈ ယၢင်ႇၼွႆႉၵေႃႈ လႆႈယူႇဝၼ်း 200-300 400-500 ၶႃႈလူးၼႃႇ။ ဝႃႈလႆႈဝႃႈ ပဵၼ်ၶီႈၶႃႈပိူၼ်ႈဝႃႈၼႆ ၵမ်ႈၽွင်ႈ မႃးလႆႈလၢႆးဝၼ်းယႂ်ႇၼႃႇ၊ ၵမ်ႈၽွင်ႈၵေႃႈ ပေႃးလႆႈပဵၼ်ၽူႈလပ်ႉမဝ်၊ ၵမ်ႈၽွင်ႈၵေႃႈ ပေႃးလႆႈသိုဝ်ႉႁိူၼ်း သိုဝ်ႉယေး သိုဝ်ႉၵႃး ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးႁဝ်းယူႇမိူင်းႁဝ်းၼႆ ဢမ်ႇႁူႉဝႃႈ မၼ်းတေတၢႆမိူဝ်ႈလႂ်ဢႃႈ။ ၵမ်း ပေႃးသိုၵ်းၶူဝ်းၶဵဝ်မႃးၵေႃႈ မႃးၼႆႉ ပဵၼ်ၸႂ်ၶူဝ်းလၢႆးၼႆၼႆႉ ဢဝ်ဢပျတ်ႈတၢင်းၽိတ်း ဢွင်ႇၵႂႃႇယဵတ်ႈပၼ် ႁႂ်ႈဝၢင်းသူင်ႇၶဝ်ႈၶူဝ်းလၢႆး ဝႃႈပဵၼ်ၸိူင်ႉၼၼ်ၸိူင်ႉၼၼ်ၼႆ ဢဝ်တၢႆပႅတ်ႈႁေၼႆၵေႃႈ ဢမ်ႇၵႂၢႆးႁူႉလႃႈ။ ပေႃးမႃးမိူင်းထႆးၼႆႉ ႁဵတ်းၶီႈၶႃႈပိူၼ်ႈ ႁဵတ်းလုၵ်ႈၼွင်ႉပိူၼ်ႈၵေႃႈ မၼ်းတၢႆႁႃႉလူးၼႃႇ။ မၼ်းၵေႃႈလႆႈသိုပ်ႇသၢႆၵႆ ၸႂ်ၸိူဝ်ႉၶိူဝ်း လဵင်ႉလုၵ်ႈလဵင်ႉလၢင်းမၼ်းၵႂႃႇထႅင်ႈဢေႃႈၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးဝႃႈၵူဝ်တႆးႁဝ်းမႃးပဵၼ်ၶီႈၶႃႈပိူၼ်ႈမိူင်းထႆးၵေႃႈ ႁႂ်ႈတပ်ႉသိုၵ်းတႆးႁဝ်းၶႃႈ သွင်ၸုမ်းၼႆႉ ႁူမ်ႈၵၼ်ႁေၵေႃႈ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းတႆးႁဝ်းၼၼ်ႉၶႃႈၼႃႇ။ ႁူမ်ႇလူမ်ႈပၼ်ၵူၼ်းမိူင်းတႆးႁဝ်း၊ ၵူၼ်းမိူင်းတႆးႁဝ်း ဢမ်ႇမေႃၵႃႉမေႃၶၢႆၵေႃႈ ႁႂ်ႈသိုၵ်းတႆးႁဝ်းၼႆႉ ပေႃးႁူႉလွၵ်းလၢႆးၵႃႉၶၢႆၵေႃႈ တင်ႈႁူင်းငၢၼ်းၵုမ်ႇပၼီႇ ႁပ်ႉသိုဝ်ႉၶဝ်ႈၶႄႇ ႁပ်ႉသိုဝ်ႉၶဝ်ႈၽူတ်ႉ ႁပ်ႉသိုဝ်ႉမၢၵ်ႇၵဵင် ႁပ်ႉသိုဝ်ႉၵူႈမဵဝ်း။ ၵူၼ်းမိူင်းႁဝ်းၼႆႉ တေၽုၵ်ႇႁႂ်ႈၶၢႆပၼ်တပ်ႉသိုၵ်းႁဝ်း၊ တပ်ႉသိုၵ်းႁဝ်း ၶိုၼ်းဢဝ်ၶၢႆပၼ်ၼွၵ်ႈမိူင်းၼႆ လႆႈဢမျၢတ်ႈမၼ်း မႁႃႇသၢၼ်ၶႃႈ။ ယဝ်ႉၵေႃႈ သိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၵႃး တႅင်ႉၶိူင်ႈမိၼ်ၵေႃႈ တင်းလၢႆၵွၼ်ႇၶႃႈၼႃႇ။ ပေႃးမီးငိုၼ်းၼႆ သိုဝ်ႉယၢင်ႇၵေႃႈလႆႈမူတ်းဢႃႈ။ မိူၼ်ၸိူင်ႉပီႈၼွင်ႉဝႃႉၶဝ်ၶႃႈၼေႃႈ၊ ပိူၼ်ႈမီးငိုၼ်းဢႃႈ ပိူၼ်ႈသိုဝ်ႉတင်းၵႃးတႅင်ႉ ႁႂ်ႈႁိူဝ်းမိၼ်ပိုၵ်းပိုၵ်းၵေႃႈ ပိူၼ်ႈတင်းလႆႈမႃးၼႆၶႃႈဝႃႈၼႃႇ။ ပိူၼ်ႈသိုဝ်ႉမႃးတင်းလၢႆ တႄႉႁဝ်းၶႃႈၵေႃႈဢမ်ႇႁူႉၵေႃႈၶႃႈၼေႃႈ။ တင်ႈတႄႇဝၼ်းထီႉ 16 ထိုင်ဝၼ်းထီႉ 25 ၼႆၶႃႈၼေႃႈ။ ၶၢဝ်းတၢင်း 10 ဝၼ်းၼႆႉ RCSS ၶဝ်ပိုၼ်ၽၢဝ်ႇဝႃႈ ၵိုတ်းတိုၵ်း ႁၢင်ႈသိုၵ်းယိုဝ်းၵၼ်တင်း SSPP ၼႆၶႃႈၼေႃႈ။ ယဝ်ႉၵေႃႈ ၵေႃႉဢၼ်ဢွၵ်ႇမႃးတႅမ်ႈပိုၼ်ၶၢဝ်ႇ ႁၢမ်းဝႃႈပဵၼ်ၸွမ်ႁၢၼ်ၶိူဝ်းငိုၼ်းၼႆၶႃႈၼေႃႈ၊ ပဵၼ်ၸဝ်ႈၶိူဝ်းငိုၼ်းၼႆၶႃႈၼေႃႈ။ ၵူၺ်းၵႃႈ ၶၢဝ်ႇဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇတႄႉႁႃႉ ၶၢဝ်ႇပွမ်ႁႃႉၼႆၵေႃႈ ပႆႇယုမ်ႇလႆႈ 100% ၶႃႈၼေႃႈ။ ပဵၼ်ၶၢဝ်ႇတႄႉၼႆၵေႃႈ ပႆႇယုမ်ႇလႆႈ 100% ၶႃႈၼေႃႈ။ ၵမ်းၼႆႉ ပေႃးဝႃႈ ဢမ်ႇဝႃႈၸႂ်ႈ ပေႃးတေဝႃႈၶၢဝ်ႇပွမ်ၼႆ ႁၢမ်ႈႁၼ်ၽူႈဢၢၼ်ႇၶၢဝ်ႇႁဝ်းၶဝ် ၼိူဝ်ၽဵတ်ႉ ၼိူဝ်ဢွၼ်ႇလၢႆး ဢွၼ်ၵၼ်ၸူမ်းႁေ ယုၵ်ႉယွင်ႈတႄႉတႄႉဝႃႈဝႃႈၶႃႈၼေႃႈ။ ဢမ်ႇဝႃႈတၢင်းလႂ်ၶႃႈ ဢမ်ႇဝႃႈတၢင်းဝၢၼ်ႈႁႆး ဢမ်ႇဝႃႈတၢင်းလွႆတႆးလႅင်းၶႃႈၼေႃႈ။ ၸိူဝ်းဢၼ်ပဵၼ်ၸႂ်ဝၢၼ်ႈႁႆးလႄႈ ၸႂ်လွႆတႆးလႅင်းၼႆႉ ၸူမ်းၼႃႇၼႆၶႃႈဝႃႈ။ ၵိုတ်းတိုၵ်းၶၢဝ်းတၢင်း 10 ဝၼ်းၵူၺ်းၵေႃႈ ၸူမ်းၼႃႇယဝ်ႉ။ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉ လႆႈတုၵ်ႉၶယွၼ်ႉပၢင်တိုၵ်းၼႃႇၼႆၵေႃႈ ႁၢမ်ႈပဵၼ်ဢၼ်လီၸူမ်းမူႇတႄႉၼင်ႇၵဝ်ႇၶႃႈၼေႃႈ။ ပေႃးပဵၼ်လႆႈၼႆ ၶႂ်ႈႁႂ်ႈၶဝ်ၸဝ်ႈၵိုတ်းတိုၵ်းၵႂႃႇထႅင်ႈႁိုင်ႁိုင်၊ ပေႃးပဵၼ်လႆႈၼႆ ၶႂ်ႈႁႂ်ႈသွင်တပ်ႉသိုၵ်းၼႆႉ ႁူမ်ႈပွင်ၵၼ်ပဵၼ်ဢၼ်လဵဝ်ၼႆၶႃႈၼေႃႈ။ ဢၼ်ၼႆႉ တၢင်းမုင်ႈမွင်း ၵၢင်ၸႂ်ၵူၼ်းမိူင်းတႆးႁဝ်းၶႃႈလႄႈ သင်ႇၶႃႇရႁၢၼ်းၸဝ်ႈၶႃႈၼေႃႈ။ ၵမ်းၼႆႉ တၢင်း SSPP Info ၶဝ်ၵေႃႈ ၶိုၼ်းတုမ်ႉတွပ်ႇမႃးဝႃႈ ႁၼ်လီႁၼ်ငၢမ်း တွၼ်ႈတႃႇတေၵိုတ်းတိုၵ်းၵၼ်တင်းတပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈၼေႃႈ။ ယဝ်ႉၵေႃႈ တၢင်း ယႃႇပေပူၼ်ႉပႅၼ်ၼႃႈတီႈ RCSS ၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ RCSS ၶဝ်ႈမႃးၵေႃႈ တေၶိုၼ်းၵႅတ်ႇၶႄႁႄႉၵင်ႈ တွပ်ႇတူဝ်ႈၶိုၼ်းတဵမ်တီႈၼႆ ၶဝ်ၵေႃႈ ပိုၼ်ၽၢဝ်ႇဝႆႉၸိူင်ႉၼင်ႇၼႆၶႃႈၼေႃႈ။ ၵမ်းၼႆႉၼႆ ႁဝ်းၶႃႈတေလႆႈမႃးႁၼ်ၶၢဝ်ႇမိူဝ်ႈၼႆႉၶႃႈၼႃႈ တၢင်းငဝ်းလႅင်းႁုၼ်ႈမႂ်ႇ ဢဝ်လူင်းဝႆႉၶႃႈၼေႃႈ။ ဝၢႆးသေ ၸၼ်ႉငဝ်ႈငုၼ်းသိုၵ်း တပ်ႉသိုၵ်းၸိုင်ႈတႆး RCSS/SSA လႄႈတင်း SSPP/SSA ၼႆၶႃႈၼေႃႈ ပိုၼ်ၽၢဝ်ႇၵိုတ်းတိုၵ်းၵၼ်ယဝ်ႉ ဢမ်ႇႁိုင်လႆႈႁၼ် ၸဝ်ႈတႃႇဢူး လႄႈ ၸဝ်ႈၸၢႆးသူႉ သွင်ၸဝ်ႈႁူပ်ႉၵၼ်ယဝ်ႉ ႁူမ်ႈၵၼ်ႁွင်ႉၽဵင်းၵႂၢမ်း ၼႄပီႈၼွင်ႉတႆးယၢၼ်မိူင်း တီႈၼႂ်းဝဵင်းၵဵင်းမႂ်ႇ မိူဝ်ႈၶမ်ႈဝၼ်းထီႉ 25 ဝၼ်းၶႃႈၼေႃႈ မိူဝ်ႈၶမ်ႈဝႃးၶႃႈ ဝၼ်းထီႉ 25 လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ၼၼ်ႉပဵၼ်ဢၼ်ယိၼ်းပီႇတိ ႁူမ်ၸူမ်းၸွမ်းတႄႉတႄႉသေ ၼႄပၼ်လွင်ႈၸမ်ၸႂ်သိုၵ်းတႆးသွင်ၸုမ်းမႃးလွႆးလွႆး ၸွမ်းၼင်ႇဢၼ်ၵူၼ်းမိူင်းတႆးမုင်ႈမွင်းႁၼ်ယူႇၼၼ်ႉယဝ်ႉၼႆႉ ၼၼ်ႉယူႇၼႆၶႃႈၼေႃႈ။ လိၵ်ႈတႄႉပွတ်းပွတ်းၶႃႈၼေႃႈ ပွတ်းပွတ်း ဢၼ်ၼႆႉၵေႃႈပဵၼ်ငဝ်းလႅင်းႁုၼ်ႈမႂ်ႇၶႃႈၼေႃႈ ပဵၼ်ၽၢႆႇၵၢၼ်ၶၢဝ်ႇတၢင်းတပ်ႉသိုၵ်းၸိုင်ႈတႆး RCSS ၼႆၶႃႈၼေႃႈ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ႁၼ်တၢင်းငဝ်းလႅင်းႁုၼ်ႈမႂ်ႇလူင်းမႃးၸိူင်ႉၼႆ ႁဝ်းၶႃႈၵေႃႈပဵၼ်ဢၼ်ယိၼ်းၸူမ်းတႄႉတႄႉၼင်ႇၵဝ်ႇၼႆၶႃႈၼေႃႈ။ ႁဝ်းၵေႃႈၶႂ်ႈႁႂ်ႈသွင်တပ်ႉသိုၵ်းၼႆႉၶႃႈၼေႃႈ ပဵၼ်ဢၼ်လဵဝ်ၵၼ်မႃးၶႃႈၼေႃႈ။ ႁူပ်ႉထူပ်းၵၼ်ၼႆႉၵေႃႈ လၢႆပွၵ်ႈလၢႆၽဝ်ႇ ပီၵၢႆၵေႃႈႁူပ်ႉထူပ်းၵၼ်ၼေႃႈ ပီ 2023 ၶႃႈၼေႃႈ။ 2024 ၼႆႉတႄႉဢမ်ႇလႆႈႁူပ်ႉၶႃႈ 2024 ၼႆႉတႄႉဢမ်ႇလႆႈႁူပ်ႉၶႃႈၼေႃႈ။ ႁဝ်းၶႃႈတေမႃးတူၺ်းၶႃႈၼေႃႈ ဢၼ်တီႈၶဝ်ၵႂႃႇႁူပ်ႉၵၼ်ၼႆႉၶႃႈၼႃႇ ၼႆႉၶႃႈၼႃႇ ၼႆႉၶႃႈ ၸဝ်ႈတႃႇဢူးလႄႈ ၸဝ်ႈၸၢႆးသူႉ ၶဝ်ၵႂႃႇႁူပ်ႉၵၼ်တီႈၵဵင်းမႂ်ႇၼၼ်ႉၶႃႈၼႃႇ ႁွင်ႉၵႂၢမ်းၸွမ်းၵၼ်ၶႃႈ ဝႃႈၼႆၼႃႇ ၼႆႉ ၶဝ်ၸဝ်ႈၵႂႃႇႁူပ်ႉၵၼ်တီႈၼႂ်းဝဵင်းၵဵင်းမႂ်ႇ တီႈၼိုင်ႈၶႃႈၼေႃႈ တီႈလႂ်တႄႉဢမ်ႇႁူႉၶႃႈၼႃႇ လႅပ်ႈတေပဵၼ်တီႈႁူင်းႁႅမ်းၶႃႈၼေႃႈ ၸိူင်ႉၼႆၶႃႈၼႃႇ မီးဢီႈသင်ပၼ်ၵၼ်ၶႃႈၼႃႇ ႁွႆႈၶေႃးၵူင်းမႃးလႆးၶႃႈၼေႃႈ ၵူင်းမႃးလႆးပၼ်ၵၼ်ၸိူင်ႉၼႆၶႃႈၼႃႇ ၸဝ်ႈသိုၵ်းၸၢႆးသူႉၼႆႉမႃးႁွႆႈမွၵ်ႇၵူင်းမႃးလႆးပၼ်ၸဝ်ႈတႃႇဢူးၶႃႈၼေႃႈ ၼႆႉၶႃႈႁွင်ႉၵႂၢမ်းၸွမ်းၵၼ်ၶႃႈ ၼႆႉၸဝ်ႈတႃႇဢူးၶႃႈၼေႃႈ ၵေႃႉၼႆႉပဵၼ်ၸဝ်ႈတႃႇဢူး ၵေႃႉၽၢႆႇတၢင်းၶႂႃမိုဝ်းၼႆႉသမ်ႉပဵၼ်ၸဝ်ႈသိုၵ်းၸၢႆးသူႉ ၸဝ်ႈသိုၵ်းၸၢႆးသူႉၵေႃႈႁွင်ႉ ၸဝ်ႈတႃႇဢူးၵေႃႈႁွင်ႉ ႁဝ်းၶႃႈၵေႃႈၶႂ်ႈႁၼ်ဝီႇတီႇဢူဝ်ႇၶႃႈၼေႃႈ တီႈၶဝ်ၸဝ်ႈႁွင်ႉၼႆႉၶႃႈၼေႃႈ ပဵၼ်ၵႂၢမ်းပုၵ်ႈလႂ်ၼႆၶႃႈၼေႃႈ ၼႆႉ ၼႆႉၶႃႈၼေႃႈ ၼႆႉ ၶိုၵ်ႉၶႅမ်ႉတႄႉတႄႉၶႃႈၼႃႇ ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းတႆးႁဝ်းၶႃႈ လူဝ်ႇလႆႈၽွမ်ႉၵၼ်ၶႃႈၼေႃႈ လူဝ်ႇလႆႈၽွမ်ႉၵၼ် လွင်ႈသႄႉၼႄးၼႆႉၵေႃႈ လီလႆႈၵိုတ်းဝႆႉၼင်ႇၵဝ်ႇၶႃႈၼေႃႈ ဢမ်ႇဝႃႈၽၢႆႇၶူဝ်းလၢႆး ဢမ်ႇဝႃႈၽၢႆႇၶူဝ်းၶဵဝ်ၶႃႈၼေႃႈ ၶႃႈၵေႃႈႁၼ်လီၸွမ်းယူႇၶႃႈ သွင်တပ်ႉသိုၵ်းႁဝ်းႁူမ်ႈႁွမ်းၵၼ်ၼႆၶႃႈၼႃႇ ပေႃးႁဝ်းၶႃႈၵုမ်ႇသႄႉၼႄးၵၼ် ၵဝ်ဝႃႈမႂ်း မႂ်းဝႃႈၵဝ် ၵဝ်ၼႄးၵႃႈ ၵႃႈၼႄးၵဝ် မၼ်းၵေႃႈတေဢမ်ႇမေႃယဝ်ႉသေပွၵ်ႈၶႃႈၼေႃႈ မၼ်းတေဢမ်ႇမေႃယဝ်ႉသေပွၵ်ႈ မၢၼ်ႇမႃႇၼႃႉႁဝ်းၶႃႈ ဢၼ်မီးဝႆႉၼႆႉ လူဝ်ႇလႆႈၶျေႃႉယွမ်းယွၼ်ႇတေႃႇၵၼ်ၼႆၶႃႈၼေႃႈ မိူၼ်တင်းဝႃႈ ပေႃးႁဝ်းဢမ်ႇၽွမ်ႉပဵၼ်ဢၼ်လဵဝ်ၵၼ်ၼႆ ၽွၼ်းတုမ်ႉယွၼ်ႈမၼ်းပဵၼ်ၸိူင်ႉႁိုဝ်ၶႃႈလႃႇၼႆ ၽွၼ်းတုမ်ႉယွၼ်ႈမၼ်းၵေႃႈႁၼ်ဢဝ်ၶႃႈၼႃႇ တင်ႈတႄႇပီ 2019 မႃးတေႃႇထိုင် 2025 ၼႆၶႃႈၼႃႇ ႁဝ်းၶႃႈဢမ်ႇယွမ်းတေႃႇၵၼ် ဢမ်ႇၶျေႃႉတေႃႇၵၼ် ဢမ်ႇယိုဝ်းၵၼ်မၢင်ၵၼ်ၼႆ ၽႂ်သမ်ႉလႆႈ ၽႂ်သမ်ႉသုမ်းၼႆ သုမ်းတင်းသွင်ၽၢႆႇၶႃႈၼေႃႈ ဢၼ်လႆႈမၼ်းမီးၶႃႈ ဢၼ်လႆႈမၼ်းမီး သုမ်းတင်းသွင်ၽၢႆႇၼႆႉ သုမ်းၸိူင်ႉႁိုဝ်ၼႆ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၽၢႆႇတၢင်းၶူဝ်းလၢႆး RCSS ၶႃႈၼေႃႈ မိူၼ်ၸိူင်ႉၼင်ႇ ဢဝ်ဢဵၼ်ႁႅင်းထူဝ်းၶိုၼ်ႈမိူဝ်းပွတ်းႁွင်ႇ တေႃႇထိုင် ၼႄၸပ်းမိူင်းၶႄႇၶႃႈၼေႃႈ ယဝ်ႉၵေႃႈ ၵမ်းလိုၼ်းမႃး SSPP ၶိုၼ်းႁွင်ႉဢဝ်ဝႃႉၶႃႈၼေႃႈ ႁွင်ႉဢဝ်ပလွင် ၶႃႈၼေႃႈ။ ယဝ်ႉၵေႃႈ ႁွင်ႉဢဝ်မၢၼ်ႈ မႃးယိုဝ်း RCSS ၶႃႈၼေႃႈ။ RCSS သုမ်းၶႃႈ သုမ်းပိုၼ်ႉတီႈၼႃႈလိၼ်ပွတ်းႁွင်ႇသေဢမ်ႇၵႃး သုမ်းပႃးဢသၢၵ်ႈသၢႆၸႂ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ပၢၵ်ႇဢၼ်ႁဵင်မၼ်းၶႃႈၼေႃႈ။ ယဝ်ႉၵေႃႈ သုမ်းပႃးပေႃႈမႄႈၵူၼ်းမိူင်းၵေႃႈ သုမ်းသူၼ်ႁႆႈၼႃးသူၼ် ဢၼ်ပေႃႈမႄႈၵူၼ်းမိူင်းႁဝ်း လႆႈပၢႆႈလႆႈၼီၵႂႃႇ ၸိူဝ်းၼၼ်ႉ ၵမ်ႈၽွင်ႈ တေႃႇထိုင်မိူဝ်ႈလဵဝ်ၵေႃႈ ပႆႇၶိုၼ်းႁတ်းပွၵ်ႈၶိုၼ်းႁိူၼ်း။ ပေႃးဝႃႈ မိူဝ်ႈၵွၼ်ႇဢွၼ်တၢင်းၼႆႉ SSPP ၶဝ်ၵေႃႈ ၽႂ်ပဵၼ်လုၵ်ႈမေးၶူဝ်းလၢႆး ၽႂ်ပဵၼ်ယၢတ်ႈပီႈၼွင်ႉၶူဝ်းလၢႆးၵေႃႈ ႁႅမ်ပႅတ်ႈၼႆ လိုပ်ႈပႅတ်ႈ ယႃႇပေမႃးၼႆ ပိူၼ်ႈၵေႃႈဢမ်ႇႁတ်းမိူဝ်းၶႃႈ။ တေႃႇထိုင်ဝၼ်းမိူဝ်ႈၼႆႉ ပိူၼ်ႈၵေႃႈယူႇၸွမ်းဝဵင်းတွင်ႇၵျီးၶဝ်ႁႃႉ မႃးယူႇတၢင်းမိူင်းတႆးပွတ်းၸၢၼ်းႁႃႉၼႆၵေႃႈ ပိူဝ်ႈဝႃႈ ၼမ်ႉလိူဝ်ၽၢႆၵႂၢမ်းလိူဝ်ဢႅၵ်ႇၶႃႈၼႃႇၼေႃႈ။ ၽူႈယိင်းၵေႃႈ မၼ်းလိူဝ်တၢင်းႁၵ်ႉၶႃႈ၊ ၽူႈၸၢႆးၵေႃႈ ဢမ်ႇလိူဝ်တၢင်းႁၵ်ႉ။ ၵွပ်ႈပိူဝ်ႈမၢင်ၵေႃႉၵေႃႈ ၵျိူၵ်ႈမႅၼ်ႈၵၼ် ႁၵ်ႉမႅၼ်ႈၵၼ် လႆႈဢဝ်ၽူဝ်သိုၵ်းၶူဝ်းလၢႆးၵႂႃႇၼႆၵေႃႈ ပဵၼ်လႆႈ။ ၽူႈယိင်းမၢင်ၵေႃႉၵေႃႈ ႁၵ်ႉမႅၼ်ႈၶူဝ်းၶဵဝ်ၵေႃႈ ဢဝ်ၶူဝ်းၶဵဝ်ၵႂႃႇၼၼ်ႉၶႃႈၼႃႇ။ ၼႆႁဝ်းႁမ်ႉဝႃႈ ၽဵဝ်ႈမူၺ်ႉၵၼ် ၽဵဝ်ႈမူၺ်ႉပႃးပေႃႈပႃးမႄႈ ပႃးၸိူဝ်ႉပႃးၶိူဝ်းၼႆ ပိူၼ်ႈႁတ်းမိူဝ်းၼႃႇ။ ဢၼ်ၼႆႉ ၽၢႆႇၶူဝ်းလၢႆးၵေႃႈသုမ်းၶႃႈ၊ ၽၢႆႇၶူဝ်းၶဵဝ် လူးၸွင်ႇသုမ်းၶႃႈၼႆ ၶူဝ်းၶဵဝ်ၵေႃႈသုမ်းၶႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတႆး ယူႇဢမ်ႇလႆႈယဝ်ႉ ၼႂ်းမိူင်းတႆးၼႆႉ ပိူၼ်ႈပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း ပၢႆႈၵႂႃႇမိူင်းၶႄႇ ပၢႆႈၵႂႃႇမိူင်းထႆးၶႃႈၼေႃႈ။ ပေႃးလူဝ်ႇဢဵၼ်ႁႅင်းမႃး ဝႃႈမႃးလႄႈ မႃးလႄႈ ၵူၼ်းမိူင်းတႆး ႁဵတ်းၼႆၼၼ်ႉၶႃႈၼႃႇ။ ၽႂ်ႁိႁတ်းမိူဝ်းၶႃႈလႃႇ။ မိူဝ်ႈၶဝ်ၸဝ်ႈ ပေႉသိုၵ်းဝႃႈ ဢွင်ႇမၢၼ်ႁူၼ်ၼၼ်ႉတႄႉ လိူတ်ႈမၼ်းႁၢဝ်မၼ်းသၢၼ်ႁူၼ်ၼၼ်ႉတႄႉ ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈၼႃႇၼႃႇ ၵေႃႈမၼ်းတႄႉ ၽႂ်ပဵၼ် ၵႂႃႇဢဝ်ၽူဝ်ၶူဝ်းလၢႆး ၽႂ်ပဵၼ် ၵူၼ်းသိုၵ်းၶူဝ်းလၢႆး ၽႂ်ပဵၼ်ပေႃႈမႄႈၶူဝ်းလၢႆးၵေႃႈ ယႃႇပေၵႂႃႇမႃးယူႇၼႂ်းပိုၼ်ႉတီႈႁဝ်းယဝ်ႉ ထွတ်ႇသဝ်ႁိူၼ်းႁူဢွၵ်ႇၵႂႃႇ ႁဵတ်းၼႆၼၼ်ႉၶႃႈၼႃႇ။ ပေႃးႁဵတ်းၼႆၼႆ ၶူဝ်းၶဵဝ်ၵေႃႈသုမ်းၶႃႈ။ ၵမ်းၼႆႉ ဢၼ်တီႈပိူၼ်ႈသမ်ႉမေႃဢဝ်တိုဝ်ႉတၢင်းလီၶႃႈၼႃႇ၊ ပိူၼ်ႈသမ်ႉမေႃဢဝ်တိုဝ်ႉတၢင်းလီ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ်တႄႉ ပိူၼ်ႈယူႇယဵၼ်ယဵၼ်ႁေ သူဢမ်ႇမီးၵွင်ႈၵေႃႈ ဢဝ်ၵွင်ႈႁဝ်းၵႂႃႇလႄႈ၊ ဢမ်ႇမီးၵူၼ်းၵေႃႈ ဢဝ်ၵူၼ်းႁဝ်း ပိူၼ်ႈဢဝ်ၵူၼ်းပိူၼ်ႈသိူမ်ၶဝ်ႈ သိူမ်ၶဝ်ႈ ၵွင်ႈၵၢင်ႇလၢင်းၼၵ်းပိူၼ်ႈသိူမ်ၶဝ်ႈ။ ၵမ်းၼႆႉ ပေႃးပိူၼ်ႈလႆႈဢဝ် ပိူၼ်ႈထွႆဢဝ်ၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶူဝ်းၶဵဝ်ႁဝ်းၶႃႈၵေႃႈ သုမ်းၶႃႈၼႃႇ၊ သုမ်းလုမ်းလုမ်း။ ၵမ်းၼႆႉ တၢင်းၶူဝ်းၶဵဝ်ႁဝ်း ဢဝ်ၶေႃႈဢၢင်ႈဝႃႈၸိူင်ႉႁိုဝ်လႃႇ၊ ၵူၼ်းႁဝ်းဢမ်ႇပဵင်းပေႃးၼႃႇ ႁဝ်းၵေႃႈၵႃႈလႆႈႁွင်ႉဢဵၼ်ႁႅင်းပီႈၼွင်ႉဝႃႉမႃးၸွႆႈ ၼႆၼၼ်ႉၼႃႇ။ ပေႃးပိူၼ်ႈမႃးၸွႆႈယဝ်ႉ မိူၼ်ၸိူင်ႉၼင်ႇ တၢင်းလၢႆးၶႃႈ မိူင်းၵိုင် လွၵ်ႉၸွၵ်ႇ ဢၢင်ႇတေႃႇ ၸိူဝ်းၼႆႉ ပိူၼ်ႈၵေႃႈဢမ်ႇထွႆဢဝ်ၶႃႈၼႃႇ။ ၵမ်းမၼ်း တၢင်းပွတ်းႁွင်ႇၵေႃႈ ပီႈၼွင်ႉပလွင်ၶဝ် ၵူဝ်းၵၢင်ႉၶဝ် ပိူၼ်ႈၵိၼ်လူင်းမႃးထႅင်ႈၶႃႈၼႃႇ။ ၶၢင်ၶဝ် ၵမ်းၼႆႉသမ်ႉ ၶူဝ်းၶဵဝ်ႁမ်ႉၶိုၼ်းၵႂႃႇႁူမ်ႈမိုဝ်းၶၢင် ၸပ်းမိုဝ်းၵၼ်တင်းၶၢင်ဝႃႈ ႁဝ်းလူဝ်ႇလႆႈပဵၼ်တႆးၵေႃႉၵၼ်ၼေႃႈ လူဝ်ႇၶိုၼ်းတေႃႇတၢၼ်ႈ ၶိုၼ်းပလွင် လူဝ်ႇလႆႈၶိုၼ်းတေႃႇသူႈပလွင် လူဝ်ႇလႆႈတေႃႇသူႈၶိုၼ်းတင်းၵူဝ်းၵၢင်ႉ။ ပေႃးႁဝ်းၸုမ်းလဵဝ်ၼၼ်ႉတႄႉ မၢင်ၵူဝ်းၵၢင်ႉပလွင် မၼ်းတေဢမ်ႇပေႉၼႆ ၶိုၼ်းယိပ်းမိုဝ်းၵၼ်တင်းၶၢင်ၼၼ်ႉၼႃႇ။ ဢၼ်ယိပ်းမိုဝ်းၵၼ်တင်းၶၢင်ၼႆႉ ထၢင်ႇဝႃႈမၼ်းၸိုဝ်ႈၸႂ်ႈဢဝ်ၶႃႈၼႃႇ၊ ဢၼ်ၼႆႉၵေႃႈ ဢမ်ႇပႆႇၸိုဝ်ႈၸႂ်ႈၵေႃႈ သင်ၸိူဝ်ႉဝႃႈ ၶၢင်ၶဝ်တင်း SSPP ၶဝ် ၶၢၼ်းဢမ်ႇၼၢတ်ႈၶွင် TNLA လႆႈ တင်းၵူဝ်းၵၢင်ႉလႆႈသေတႃႉၼႆၵေႃႈ ႁဵတ်းႁႂ်ႈၶၢင်ၼႆႉၵေႃႈ ယူႇသဝ်းၼႂ်းမိူင်းတႆးထႅင်ႈ။ ဢၼ်ယူႇသဝ်းၼႂ်းမိူင်းတႆးပွတ်းႁွင်ႇၼႆႉ သီႇၸုမ်းၼႆႉ ယူႇႁူမ်ႈၵၼ်ၼေႃႈၶႃႈၼႃႇ၊ ႁႃႈၸုမ်းပႃးမၢၼ်ႈၶႃႈၼႃႇ။ ၵမ်းၼႆႉ ၵူၼ်းမိူင်းတႆးပွတ်းႁွင်ႇႁဝ်း တေလႆႈသႂ်ႇႁႃႈၵၢၼ်းထႅင်ႈၶႃႈၼႃႇ၊ တေလႆႈသႂ်ႇပၼ်မၢၼ်ႈ တေလႆႈသႂ်ႇပၼ်ၶၢင် တေလႆႈသႂ်ႇပၼ်ပလွင် တေလႆႈသႂ်ႇပၼ်ၵူဝ်းၵၢင်ႉ တေလႆႈသႂ်ႇပၼ်ၶူဝ်းၶဵဝ်ႁႂ်ႈၼႆ တေလႆႈႁၢပ်ႇႁႃႈမႃႇပႃးႁႃႈၵၢၼ်းထႅင်ႈႁႂ်ႈၼႆၼၼ်ႉၶႃႈၼႃႇ။ မၼ်းဢမ်ႇယွမ်းတူမ်ႈဝႆႉ။ ဢၼ်လီတီႈသုတ်းၼႆႉ ဢၼ်တီႈၶဝ်ၸဝ်ႈမႃးႁူမ်ႈၵၼ်တီႈၵဵင်းမႆႇၼႆႉ လီတီႈသုတ်းၶႃႈၼႆၼႃႇ။ ဢၼ်ၼႆႉ ၽႂ်ၵေႃႈ မၼ်းတေလႆႈၼမ်ႉယၢတ်ႇၼမ်ႉတွၼ်း တင်းသွင်ၽၢႆႇသွင်ၸဝ်ႈၶႃႈ။ သင်ၸိူဝ်ႉဝႃႈ ၶဝ်ၸဝ်ႈၼႆႉ SSPP လႄႈ RCSS ၼႆႉၶႃႈၼႃႇ မႃးႁူမ်ႈၵၼ်လႆႈၼႆ မိူင်းတႆးႁဝ်းၶႃႈၼႆႉ ႁူဝ်မၼ်းၼႆႉ ၵႂႃႇယၢၼ်ႈယူႇမိူင်းၶႄႇဢဝ် ႁၢင်မၼ်းၼႆႉ မႃးယၢၼ်ႈယူႇမိူင်းတႆးၼႆႉၶႃႈၼႃႇ။ ပွႆႇပႅတ်ႈသုၼ်ႇတူဝ်ၵမ်ႈၽွင်ႈႁေ ဢဝ်ၵၢၼ်ၸိူဝ်ႉၸၢတ်ႈပဵၼ်ယႂ်ႇၶႃႈၼႃႇ။ ပေႃးဢဝ်ၵၢၼ်မူႇၵၢၼ်ၸုမ်းပဵၼ်ယႂ်ႇယူႇတႄႉၵေႃႈ ၸုမ်းၵဝ် ႁဝ်းလႆႈႁူမ်ႈပၢႆးမၢၵ်ႈမီးၸွမ်းၶဝ်ယဝ်ႉၼႃႇ ႁဝ်းတေမႃးႁူမ်ႈၶူဝ်းလၢႆးၼႆႉ မၼ်းလႆႈလေႃႇ။ ဢၼ်မႃးႁွတ်ႈတီႈၵဵင်းမႆႇ ၸဝ်ႈသိုၵ်းၸၢႆးသူးမႃးႁွတ်ႈၼႆႉ ယႃႇပေမႃးဢဝ်ၼႃႈဢဝ်တႃမဵဝ်းလဵဝ်ၶႃႈၼေႃႈ။ မႃးဢဝ်ၼႃႈဢဝ်တႃၼႆႉ ၸိူင်ႉႁိုဝ်ၶႃႈလႃႇၼႆ မိူဝ်ႈလဵဝ်ၼႆႉ တပ်ႉသိုၵ်းပီႈၼွင်ႉဝၢၼ်ႈႁႆးႁဝ်းၶႃႈၼႆႉ ထုၵ်ႇလၢႆၽၢႆႇလၢႆတၢင်းမိပ်ႇငႅၼ်းၶႃႈၼႃႇ။ ပလွင်ၵေႃႈမိပ်ႇငႅၼ်းလူင်းမႃး၊ ၵူဝ်းၵၢင်ႉမိပ်ႇငႅၼ်းလူင်းမႃးၶႃႈၼေႃႈ။ ၺႃးဢဵၼ်ႁႅင်းမိပ်ႇငႅၼ်းၸိူဝ်းၼႆႉ ယဝ်ႉၵေႃႈ မၢၼ်ႈၵေႃႈမီးယူႇၼႂ်းပိုၼ်ႉတီႈ ယဝ်ႉၵေႃႈ တၢင်းဝႃႉၵေႃႈ ဢဝ်ၵူၼ်းသိုၵ်းပိူၼ်ႈၸိမ်ၶဝ်ႈမႃးၼႆ ၼင်ႇႁိုဝ်ပေႃးတေၶၢၼ်းဢမ်ႇၼၢတ်ႈ တၢင်းပွတ်းႁွင်ႇပုၼ်ႉလႆႈၼႆ မႃးၼႄၼႃႈၼႄတႃ ၼႄႁိၵ်ႈၼႄႁၢၼ်ႇ ဝႃႈႁဝ်းတင်းႁူမ်ႈ ၶူဝ်းလၢႆးၼႆႉ ၸမ်ၸႂ်ၵၼ်မႃးယဝ်ႉ ႁဝ်းၸၢင်ႈႁူမ်ႈၵၼ်လႆႈၼႆ ၵူၺ်းၵႃႈ ႁႂ်ႈမၼ်းႁူမ်ႈၵၼ်တႄႉတႄႉၶႃႈ။ ယႃႇပေဢဝ်ၼႃႈဢဝ်တႃ ဢဝ်ႁိၵ်ႈဢဝ်ႁၢၼ်ႇ ႁႂ်ႈဢဝ်ႁဵတ်းၵဵင်ႈႁူမ်ႈၵၼ်ၶႃႈၼႃႇ။ ပေႃးဢဝ်ၼႃႈဢဝ်တႃ ဢဝ်ႁိၵ်ႈဢဝ်ႁၢၼ်ႇ ႁႂ်ႈႁူမ်ႈၵၼ်ႁဵတ်းၼႆတႄႉ မၼ်းၵေႃႈဢမ်ႇထူးသင်ၶႃႈၼေႃႈ။ ပိူၼ်ႈသမ်ႉတေဝႃႈ ႁဝ်းၵႂႃႇမိူင်းထႆးပုၼ်ႉၼႃႇ ၵႂႃႇထူပ်းၵၼ်ၼႃႇ ၸဝ်ႈသိုၵ်းၸၢႆးသူး တင်းၸဝ်ႈသိုၵ်းတႃႇဢူးၼႆႉ ၺႃးၵၼ်ဢဝ်။ ဢၵူဝ်ၶဝ်ပဵၼ်ဢၼ်လဵဝ်ၵၼ်ၵူၺ်းဢႃႈ ၼႆ တၢင်ႇၸိူဝ်ႉ တၢင်ႇၸုမ်း တၢင်ႇၸိူဝ်ႉ ၸိူဝ်းၼၼ်ႉၶႃႈၼႃႇ။ ပိူၼ်ႈသမ်ႉတေဝႃႈ ၶူဝ်းၶဵဝ်ၼႆႉ သူယႃႇပေၵႂႃႇႁူမ်ႈၶူဝ်းလၢႆးလႃႈ မၼ်းပဵၼ်ၼၼ်ပဵၼ်ၼႆ ၶူဝ်းလၢႆးၼႆႉ ယၢမ်ႈယိုဝ်းသူမႃး ၵႃႈၼၼ်ႉၵႃႈၼႆႉ ယၢမ်ႈၵၢင်မၢၵ်ႇသႂ်ႇသူ ယၢမ်ႈသွတ်ႇမၢၵ်ႇသႂ်ႇသူ ပဵၼ်ၼၼ်ပဵၼ်ၼႆၼႆ။ ပေႃးၶူဝ်းၶဵဝ်သမ်ႉဝႃႈ ၸႂ်ႈတႄႉၼေႃႈ သူလၢတ်ႈႁဝ်းၼၼ်ႉမႅၼ်ႈဢေႃႈဝႃႈ ႁဝ်းဢမ်ႇႁူမ်ႈဢႃႈ ပေႃးၼၼ် ႁဝ်းႁူမ်ႈၵၼ်တင်းသူၼႆ တေႁဵတ်းႁႂ်ႈမိူင်းတႆးႁဝ်းၼႆႉ ယွၵ်းယွႆးၵွႆၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၶႃႈၼႃႇ။ ၵမ်းၼႆႉ တတ်းလိပ်းဢဝ် ၶႂ်ႈပဵၼ်ႁိုဝ်ပဵၼ် ၶႂ်ႈသုမ်းသင်သုမ်းၼႃႇ။ ဢၼ်တီႈၶူဝ်းၶဵဝ်ႁဝ်း ႁဵတ်းၵၢၼ်ၵႃႉၵၢၼ်ၶၢႆ ၸွမ်းတၢင်ႇၸုမ်းတၢင်ႇၸိူဝ်ႉ ၸိူဝ်းၼၼ်ႉၵေႃႈ ၽႂ်ၶႂ်ႈႁုပ်ႈၵေႃႈလႆႈႁုပ်ႈ ၽႂ်ၶႂ်ႈဢဝ်ၵေႃႈလႆႈဢဝ်ဢႃႈ။ ၵဝ်တေဢၢၼ်းမႃးႁူမ်ႈၶူဝ်းလၢႆးဢႃႈၼႃႇ ၶူဝ်းလၢႆးၶူဝ်းၶဵဝ်မႃးႁူမ်ႈပဵၼ်ဢၼ်လဵဝ်ၵၼ်ၼႆ ဢၼ်သူၸဝ်ႈသုမ်းဢိတ်းဢွတ်းၼၼ်ႉၶႃႈ သူၸဝ်ႈတေလႆႈၶိုၼ်းမူတ်းမူတ်းၶႃႈ။ ပေႃးဝႃႈၼႂ်းမိူင်းတႆးၼႆႉ တႆးႁဝ်းၼႆႉ ဢမ်ႇၵႂႃႇႁိမ်တီႈလိၼ်ၽႂ်ၼႃႇ။ တႆးႁဝ်းၼႆႉမီးယူႇယဝ်ႉ မိူင်းတႆးႁဝ်းမီးယူႇယဝ်ႉ ၼႂ်းလုမ်ႈၵမ်ႇၽႃႇၵေႃႈ မၼ်းတိုၼ်းမီးဝႃႈ သျၢၼ်းသတဵတ်ႉ ယူႇဢေႃႈၶႃႈၼႃႇ။ မၢၼ်ႈၵေႃႈတိုၼ်းဝႃႈ သျၢၼ်းပီႇၼႄႇၼၼ်ႉၼႃႇ။ ပလွင်ၵေႃႈဝႃႈ ပလွင်ပီႇၼႄႇၼႆ ႁဝ်းၵေႃႈၶႂ်ႈလႆႈပီႇၼႄႇမႃး မိူၼ်တႆးႁဝ်းၼၼ်ႉၼႃႇ။ ဝႃႉၵေႃႈၶႂ်ႈလႆႈဝႃႉပီႇၼႄႇ ၵူဝ်းၵၢင်ႉၵေႃႈၶႂ်ႈလႆႈၵူဝ်းၵၢင်ႉပီႇၼႄႇၼၼ်ႉၼႃႇ။ ၶၢင်ၼႆႉ မၼ်းတိုၼ်းမီးၵူၺ်းမၼ်းဢေႃႈၶႃႈၼႃႇ။ ၸဝ်ႈၾႃႉႁဝ်းၵေႃႈ တင်းပူဝ်ႇၶျူၵ်ႉဢွင်ႇသၢၼ်းႁဝ်းႁေၵေႃႈ တတ်းပၼ်ႁဝ်းၵႂႃႇလူၺ်ႈတီႈဢမ်ႇလႆႈထၢမ်သဵင်ၵၢင်ၸႂ် တႆးလႅင်ႁဝ်းမိူင်းၶၢင်ၶႃႈၼႃႇ။ တႆးလႅင်ႁဝ်းဢၼ်တူၵ်းယူႇၼႂ်းမိူင်းၶၢင်ၼႆႉ ၶဝ်ၽိတ်းၸႂ်ပေႉၸႂ်ဢႃႈၼႃႇ ၸဝ်ႈၾႃႉတႆးႁဵတ်းၵႂႃႇၼႆႉၶႃႈၼႃႇ ဢမ်ႇထၢမ်ၵၢင်ၸႂ်ႁဝ်းၼႃႇ။ တႆးလႅင်ၼႆႉ ဢမ်ႇပေႃးၸႂ် သိုၵ်းၶၢင်ၼႆႉ တဵၵ်းတဵင်ပေႉၵိၼ်ႁဝ်း မွၵ်ႈၵႃႈႁိုဝ်ၼႆ ၶဝ်ဢမ်ႇၶၢမ်ႇလႆႈႁဝ်း မႃးၸူးတၢင်းဝၢၼ်ႈႁႆးဢႃႈ ၸဝ်ႈၶုၼ်သႅင်လႃႇပၼ်ၶဝ်ၼႆႉၼႃႇ။ ၵမ်းၼႆႉ လုၵ်ႉတီႈဝၢၼ်ႈႁႆးပုၼ်ႉၼႆႉ ၶိုၼ်ႈမႃးလွႆတႆးလႅင်း လွႆတႆးလႅင်းၵေႃႈ သွၼ်ပၼ်ၵၢၼ်မိူင်း ၵၢၼ်ပူၵ်းပွင် ၵၢၼ်ဢုပ်ႉပိူင်ႇ ၵၢၼ်ပူၵ်းၶွင်းၼႆႉၶႃႈၼႃႇ။ ၵၼ်တင်းမိူင်းထႆး ပိူၼ်ႈဝႃႈ သွၼ်ပၼ်လၢႆးဢုပ်ႉပိူင်ႇ လၢႆးၽႅၼ်ၵၢၼ်သိုၵ်း ၸတ်းသိုၵ်း ၵူႈၸိူဝ်ႉၵူႈမဵဝ်း ၶဝ်မေႃမႃးယဝ်ႉ ၶဝ်ၶိုၼ်းမိူဝ်းတင်ႈတပ်ႉသိုၵ်းတႆးလႅင် SNA ပုၼ်ႉၼႃႇ။ ၼၼ်ႉၶႃႈၼႃႇ။ ၶဝ်ၽိတ်းၸႂ်ၼႃႇၶႃႈဝႃႈၼႆ ဢၼ်တီႈၸဝ်ႈၾႃႉတႆးႁဝ်းလႄႈ တင်းပူဝ်ႇၶျူၵ်ႉဢွင်ႇသၢၼ်းၶဝ် တတ်းၵႂႃႇပၼ်မိူင်းၶၢင်ၼႆၶႃႈၼႃႇ။ ပူဝ်ႇၶျူၵ်ႉဢွင်ႇသၢၼ်းၵေႃႈဝႃႈ ၶၢင်ၼႆႉ ၶဝ်ၸွႆႈႁဝ်းယိုဝ်းသိုၵ်း ၵျႃႇပၢၼ်ႇဝႃႈ ဢင်းၵိတ်ႉ ဢွၵ်ႇမိူင်းၵႂႃႇၼႆၼႆ ႁဝ်းထုၵ်ႇလီလႆႈတတ်းမိူင်းတႆးပွတ်းၼိူဝ်ၼႆႉ ပၼ်ၶဝ်ႁေၼေႃႈၼႆ ၸဝ်ႈၾႃႉတႆးႁဝ်းၵေႃႈ ႁမ်ႉၸႂ်လီၸႂ်ဝၢၼ်တဵင်ႈၵဝ်ႇၶႃႈၼႃႇ။ တတ်းၵႂႃႇပၼ်ၶႃႈၼႃႇ ပီႈၼွင်ႉတႆးလႅင်ၶဝ် ၸႂ်လမ်ပေႉၸႂ်ၶႃႈၼႃႇ။ မႂ်ႇသုင်ၼွင်ႉၸၢႆး မႂ်ႇသုင် မႂ်ႇသုင်ၶႃႈၼႃႇ။ ၼွင်ႉၸၢႆးၶဝ်ၵေႃႈ မႃးပၼ်ႁႅင်းၶႃႈၼေႃႈ။ မႂ်ႇသုင်ပီႈသီႇရိၶႃႈၼေႃႈ။ မႂ်ႇသုင်ၸၢႆးဢေႃးၼႆၶႃႈၼေႃႈ။ ၸၢႆးဢေႃးဝႃႇတႃႉၶႃႈၼေႃႈ။ တႆးၵေႃႉၶႃႈႁဝ်း မႂ်ႇသုင်သူမ်ၸၢႆးယွတ်ႈလီၼႆၶႃႈၼေႃႈ။ မႂ်ႇသုင်သၢႆပၢၼ်ယၢဝ်းၵႆၼႆၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း တႃႇၸဵတ်းၵေႃႉၶႃႈၼေႃႈ။ ယဝ်ႉၵေႃႈ ယႃႇပေၵႂႃႇလိုမ်း ၵူတ်းတိတ်းတၢမ်း ၶျွင်ႈယူႇထုပ်ႉ ၶွင်ၼွင်ႉၸၢႆးၶႃႈႁဝ်းၶႃႈၼေႃႈ။ ဢၼ်ႁဵတ်းၶဝ်ႈၽၵ်းတႆးဝၢၼ်ဝၢၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ်မၼ်းႁဵတ်းၼႆႉ မီးပဵၼ် ၶလိပ်ႉပွင်းမၼ်းပဵၼ် 300 ၵေႃႉၶႃႈ။ ၶဝ်ႈၽၵ်းတႆးၼႆႉၶႃႈၼႃႇ ႁဵတ်းတဝ်ႉၼွၵ်ႈဝႃႈ တဝ်ႉသႃႇဝႃႈ ၶဝ်ႈပုၵ်းဝႃႈ ၶဝ်ႈၼေႃႈ ၶဝ်ႈမုၼ်းႁေႃႇဝႃႈ ၶဝ်ႈမုၼ်းၸွၵ်းဝႃႈ ၼမ်ႉၽိတ်ႉၼွၵ်ႈဝႃႈ ၼမ်ႉၽိတ်ႉဢွင်ႇဝႃႈ ၼႆၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၼိူဝ်ႉလုင်းဝႃႈ ယဝ်ႉၵေႃႈ ၼိူဝ်ႉဢီႈသင်ၶႃႈ ၼိူဝ်ႉလၢမ်ၶႃႈၼေႃႈ ၼိူဝ်ႉမူလၢမ်ၼၼ်ႉၶႃႈၼႃႇ။ ဢလူဝ်း ႁဵတ်းၼႆႉ ႁွင်ႈၶႃႈႁဝ်း ၵိၼ်ၼိူဝ်ႉမႃးလႆႈပဵၼ် 7 ပီၶႃႈၼေႃႈ။ ပေႃးပီႈၼွင်ႉႁဝ်းၶဝ်ၵိၼ်ၼႆႉ မၼ်းတေဝၢၼ်ထူၼ်ႈ။ ဝၼ်းၼၼ်ႉ မိူဝ်ႈဝၼ်းထီႉ 15 ၼႆႉ ၶႃႈမိူဝ်းလႄႇ ႁဝ်းၶႃႈမိူဝ်းႁဵတ်းၶျွင်ႈယူႇထုပ်ႉၸွမ်းၵၼ်ၶႃႈ။ ယူႇထုပ်ႉဢၼ်ၵဝ်ႇၶႃႈၼႆႉ ၵွႆၵႂႃႇပႅတ်ႈၶႃႈၼေႃႈ။ ၼွင်ႉၶႃႈၼႆႉ ၶိုၼ်းသမၵ်းပၼ်ယူႇထုပ်ႉမႂ်ႇၶႃႈၼေႃႈ။ ဢၼ်မႄႈပႃႈႁဝ်းၶႃႈၵေႃႈ ႁဵတ်းၽၵ်းၵၢတ်ႇၵႅင်ဝၢၼ်ၼႃႇၶႃႈၼႃႇ ၵၢၼ်ယႂ်ႇယႂ်ႇပိူဝ်ႉပိူဝ်ႉၼၼ်ႉၶႃႈၼေႃႈ။ ၶၼၢတ်ႈၽၵ်းၵၢတ်ႇၵႅင်တင်းၼမ်ႉၽိတ်ႉၶိင်ၼႆႉ ဝၢၼ်ပေႇၸႂ်ၶႃႈ။ ပေႃးဝႃႈၸိူင်ႉၼင်ႇဝႃႈ ၼိူဝ်ႉမူလၢမ်ၽႆးဝႃႈ ၼိူဝ်ႉလုင်းဝႃႈၼႆ မၼ်းတေဝၢၼ်တၢၼ်ႇလႂ်ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶႃႈ ၶႂ်ႈပိုတ်ႇလၢၼ်ႉၶဝ်ႈၽၵ်းၶႃႈၼေႃႈ ၶဝ်ႈၵႂႃႇႁဵၼ်းႁူႉဢဝ်ၼႂ်းၼွင်ႉၸၢႆးၶႃႈႁဵတ်းၼႆလႆႈၶႃႈၼေႃႈ။ တႆးၽုတ်ႉၶျႅၼ်ႇၼႄႇၼႆၶႃႈၼေႃႈ။ တႆးၽုတ်ႉၼႆႉပွင်ႇဝႃႈ တႆးၼႆႉပဵၼ်တႆးႁဝ်း ၽုတ်ႉၼႆႉပွင်ႇဝႃႈ ၶဝ်ႈၽၵ်းဢႃႉ ၽၵ်းဢႃႉ ဢႃႁၢၼ်ၼၼ်ႉၶႃႈၼႃႇ။ ၶျႅၼ်ႇၼႄႇၵေႃႈပဵၼ် ၶလိပ်ႉဝီႇတီႇဢူဝ်ႇၼၼ်ႉၶႃႈၼႃႇၼေႃႈ။ မၼ်းတေမီးတင်းၸိုဝ်ႈၽႃႇသႃႇဢင်းၵိတ်ႉလႄႈ ၽႃႇသႃႇထႆးၶႃႈၼေႃႈ။ ယဝ်ႉၵေႃႈ ၽႃႇသႃႇထႆးၼႆႉ ယူႇတၢင်းႁၢင် ทำอาหารพื้นบ้านคนไต ၼႆၶႃႈၼေႃႈ။ ၵူၼ်းတႆးၼႆႉၵမ်းလဵဝ်ၶႃႈ တႄႇဝႃႈ လိၵ်ႈတႆးပဵၼ်လိၵ်ႈထႆးယူႇၶႃႈၼႃႇ။ မိူဝ်ႈလဵဝ် ၵူၼ်းတိတ်းတၢမ်းၵေႃႈ မီး 900 ပၢႆယဝ်ႉၶႃႈ ၸမ်တေထိုင် 1000 ၶႃႈၼေႃႈ။ ၶတ်းၸႂ်ၶဝ်ႈၵႂႃႇတိတ်းတၢမ်းပၼ်ႁႅင်းပၼ်ၶျွင်ႈၼွင်ႉၸၢႆးၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေၽၢၼ်ႇၵူတ်ႇၵဵၼ်းယူႇထုပ်ႉ ၼင်ႇႁိုဝ်ပေႃးတေထိုင် 1000 ၶႃႈၼေႃႈ။ ၼႆႉၵေႃႈ ၶျွင်ႈယူႇထုပ်ႉၶႃႈႁဝ်း ၶျွင်ႈမႂ်ႇၵမ်းၼိုင်ႈၵေႃႈ ၶႃႈတေဢဝ်ၼႂ်းၽဵတ်ႉၼႆႉၶႃႈၼေႃႈ တေလူတ်ႇႁႂ်ႈၶိုၼ်းၵႂႃႇလူင်းပၼ်ၼႂ်းယူႇထုပ်ႉ။ ၸိုဝ်ႈတႄႉဝႃႈ สมชาย เจริญปัญญา ၼႆၶႃႈၼေႃႈ ပဵၼ်ၸိုဝ်ႈၽႃႇသႃႇဢင်းၵိတ်ႉၶႃႈၼေႃႈ။ ဢၼ်ၼႆႉ တိုၵ်ႉႁႃတင်ႈၶျွင်ႈမႃး မိူဝ်ႈဝၼ်းထီႉ 15 ၶႃႈၼေႃႈ။ မိူဝ်ႈလဵဝ်ၵေႃႈ ဝၼ်းထီႉ 26 တိုၵ်ႉလႆႈမႃး 11 ဝၼ်း။ မိူဝ်ႈလဵဝ်ၵေႃႈ FC ၵူၼ်းၵဝ်ႇႁဝ်းၶႃႈၵေႃႈ ယိၼ်းၸူမ်းၶႃႈၼေႃႈ တီႈၶဝ်ႈမႃးတိတ်းတၢမ်းပၼ် မီးယူႇ 300 ပၢႆယဝ်ႉၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေထိုင် 1000 ၶႃႈၼေႃႈ ဝႆးဝႆးၶႃႈၼေႃႈ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၸွႆႈၵႂႃႇၵူတ်းတၢမ်းၶႃႈၼေႃႈ။ ပေႃးႁဝ်းၶႃႈတဵၵ်းၶဝ်ႈၼိုင်ႈၵမ်းၶႃႈၼေႃႈ မၼ်းတေမီးႁိင်ႇလမ်လမ်ဢၼ်ၼိုင်ႈၶႃႈၼႃႇ မၼ်းတေဢွၵ်ႇမႃးႁိင်ႇသၢမ်လုၵ်ႈၶႃႈ။ ယဝ်ႉၵေႃႈ ၵူတ်းထႅင်ႈလုၵ်ႈတၢင်းၼိူဝ်ၼၼ်ႉၶႃႈၼေႃႈ။ ပေႃးဝႃႈ ၶၢဝ်ႇမႂ်ႇမႂ်ႇၶၢဝ်းလူင်းမႃးၼႆ မၼ်းၵေႃႈတေဢွၵ်ႇမႃးပၼ်ၼႆၶႃႈၼေႃႈ။ ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉတႆးႁဝ်းၶႃႈဢိတ်းၼိုင်ႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးၶိုၼ်းၵႂႃႇတီႈၼႂ်းၵၢၼ်ၶၢဝ်ႇၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ သင်ၸိူဝ်ႉဝႃႈ ၶူဝ်းလၢႆးၶူဝ်းၶဵဝ်ႁဝ်းၶႃႈ ႁူမ်ႈၵၼ်လႆႈၶႃႈၼေႃႈ။ ဢၼ်ႁဝ်းတေလႆႈသုမ်းၼႆႉ သုမ်းမိူဝ်ႈတႄႇလႅၵ်ႈလႅၵ်ႈ ဢိတ်းဢွတ်းၵူၺ်းၶႃႈၼႃႇ။ သုမ်းၸိူင်ႉႁိုဝ်ၶႃႈလႃႇၼႆ တေသုမ်းဢၼ်တီႈႁဝ်းၵႂႃႇၵႃႉၵႂႃႇၶၢႆၸွမ်းဢူၺ်းလီႁဝ်းၼၼ်ႉ ၽၢႆႇတၢင်းပီႈၼွင်ႉၶူဝ်းၶဵဝ်ႁဝ်းၶႃႈဝႃႈၼေႃႈ။ တၢင်းၶူဝ်းလၢႆးတႄႉၵေႃႈ တေဢမ်ႇလႆႈႁဵတ်းၵၢၼ်ၵႃႉၵၢၼ်ၶၢႆတင်းၸုမ်းလႂ်ၼင်ႇၵဝ်ႇၶႃႈၼႃႇ။ ၵူၺ်းၵႃႈ တၢင်းပီႈၼွင်ႉၶူဝ်းၶဵဝ်ၶႃႈၼႆႉ တေၸၢင်ႈႁဵတ်းၵၢၼ်ၵႃႉၶၢႆလူၺ်ႈတၢင်းဢူၺ်းလီႁဝ်းၶႃႈၼေႃႈ။ ၵူၺ်းၵႃႈ ဢူၺ်းလီႁဝ်းသေတႃႉၼႆၵေႃႈ ၸၢင်ႈၸူၵ်းဢဝ်ထွင်းႁဝ်းၶႃႈၼေႃႈ။ ပိူၼ်ႈႁွင်ႉဝႃႈ ဢူၺ်းၵေႃႉၵွတ်ႇၶေႃးၸူၵ်းထွင်းၼၼ်ႉၶႃႈၼႃႇ။ ယဝ်ႉၵေႃႈ မိူင်းတႆးႁဝ်းၶႃႈၵေႃႈ ပိူၼ်ႈၶႂၢၵ်ႈဢဝ်မႃးတိၵ်းတိၵ်းယဝ်ႉ၊ ထိူၼ်ႇၶိူဝ်းပႃႇမႆႉႁဝ်းၶႃႈၵေႃႈ ပိူၼ်ႈတတ်းဢဝ်ၵႂႃႇတိၵ်းတိၵ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ပၼ်ႁႃယူႇတၢင်းတႃႈၶီႈလဵၵ်း မႄႈသၢႆၶႃႈၼေႃႈ။ ပိူၼ်ႈတတ်းမႃးၼႆႉ ပိူၼ်ႈႁဵတ်းမႃးၼႆႉ ၶၢဝ်းတၢင်း 20-30 ပီယဝ်ႉၶႃႈ။ တႄႇဝႃႈ ပီႈၼွင်ႉတႆး ပီႈၼွင်ႉထႆးၶဝ် တိုၵ်ႉမႃးႁူႉပီၵၢႆပီၼႆႉၵူၺ်းၶႃႈ။ ႁူႉၸူဝ်ႈၵႃႈၼမ်ႉထူမ်ႈဝဵင်းမႄႈသၢႆ ပီၵၢႆ ၶီႈၵူမ်ႇၶီႈငႆႈမၼ်းၼႆႉ ပေႃးထိုင်ပိုၼ်ႉႁိူၼ်း ပေႃးထူမ်ႈၶဝ်ႈၼႂ်းႁိူၼ်းၶႃႈၼေႃႈ။ ပေႃးၽႅဝ်လင်ၶႃးၶႃႈၼေႃႈ။ ၶီႈၵူမ်ႇၶီႈငႆႈၶဝ်ႈမႃးၼႂ်းႁိူၼ်းၼႆႉၵေႃႈ ဝၢႆးၼမ်ႉထူမ်ႈလူတ်းၵႂႃႇ ၵေႃႈလႆႈဢဝ်ၶီႈၵူမ်ႇၶီႈငႆႈဢွၵ်ႇ။ ၶၼႃႇႁူဝ်ၽူၼ်လိူၼ် 6 မိူဝ်ႈလဵဝ် တိုၵ်ႉႁႃထိုင်မႃး ၸမ်ပႆႇထိုင်ၶၢဝ်းၽူၼ်တႄႉတႄႉ ၼမ်ႉပေႃးၶိုၼ်းထူမ်ႈမႄႈသၢႆယူႇထႅင်ႈ ၵႂႃႇလူမ်းၸွႆးၼႆၶႃႈၼေႃႈ။ ၸဝ်ႈၶွင်ၵုၼ်ႇၵႃႉတၢင်းၶၢႆၼႆႉ တေၶၢတ်ႇထုၼ်း မွၵ်ႈၵႃႈႁိုဝ်ၶႃႈၼႆ။ ၵႂႃႇသိုဝ်ႉမႃးၶူဝ်းဢၼ်ၵႃႈၶၼ်ယႂ်ႇယဝ်ႉ ၼမ်ႉမႃးထူမ်ႈၵႂႃႇပႅတ်ႈ ႁႂ်ႈၶိုၼ်းမႃးမႄးသၵ်း ႁႂ်ႈၶၢႆတူဝ် 10 ဝၢတ်ႇ 20 ဝၢတ်ႇၼႆၶႃႈၼႃႇ။ ၼၼ်ႉၶႃႈ သင်ၸိူဝ်ႉဝႃႈ ၶဝ်ၸဝ်ႈမႃးႁူမ်ႈၵၼ်လႆႈၼႆၼႆ ႁဝ်းၶႃႈတေသုမ်းမိူဝ်ႈဢွၼ်ႇ မိူဝ်ႈဢွၼ်တၢင်းဢိတ်းဢွတ်းၵႃႈၼႆႉၵူၺ်း။ ပေႃးဝႃႈႁဝ်းၶႃႈႁူမ်ႈၵၼ်လႆႈယဝ်ႉၼႆ ႁူဝ်မိူင်းတႆးႁဝ်းၶႃႈၼႆႉ ၵႂႃႇၽႅဝ်မိူင်းၶႄႇပုၼ်ႉယဝ်ႉ။ ႁၢင်မိူင်းတႆးႁဝ်းၶႃႈၼႆႉ မႃးၽႅဝ်ယူႇမိူင်းထႆးၼႆႉယဝ်ႉ။ ႁဝ်းၶႃႈၵေႃႈတေမီး ဢႃႇၼႃႇဢမ်ႇၼၢတ်ႈ တႃႇတေတေႃႇလွင်းတၢင်းၵၢၼ်သိုၵ်းၵၢၼ်မိူင်းၶွင်ပိူၼ်ႈၼၼ်ႉၶႃႈၼႃႇ။ မိူင်းတႆးၼႆႉတႄႉ ၽႂ်ႁဵတ်းၶုၼ်ၵေႃႈလီႁႃႉ လူဝ်ႇႁႂ်ႈပႃးပီႈၼွင်ႉၵူၼ်းတႆးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇ။ ယႃႇပေႁႂ်ႈၵူၼ်းတႆးႁဝ်းၶႃႈလႆႈတုၵ်ႉၶ ယႃႇပေႁႂ်ႈၵူၼ်းတႆးႁဝ်းၶႃႈလႆႈၼႃႈလဵၵ်ႉ ၼၼ်ႉၶႃႈၼႃႇ။ ၵူၼ်းတႆးႁဝ်းၶႃႈၼႆႉ လႃႈၼႃႈလဵၵ်ႉမွၵ်ႈၵႃႈႁိုဝ်ၶႃႈ ပီႈၼွင်ႉတႆးႁဝ်း။ ပေႃးႁဝ်းၶႃႈမႃးႁဵတ်းၵၢၼ်မိူင်းထႆးၼႆၼေႃႈ ၵမ်ႈၽွင်ႈဢမ်ႇၶႂ်ႈမႃးၵေႃႈ မၼ်းၵေႃႈလႆႈမႃး ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၺႃးၵၢၼ် ပၢင်တိုၵ်းသိုၵ်းသိူဝ်ၶႃႈၼေႃႈ။ ပေႃးပွႆႇပႅတ်ႈႁိူၼ်းပႅတ်ႈယေးပႅတ်ႈၼႃးႁႂ်ႈမႃး ပေႃးမႃးယဝ်ႉၼႆ မႃးမိူင်းထႆးမိူဝ်ႈလဵဝ် ဝတ်းဝႆႉပိူၼ်ႈဢမ်ႇႁဵတ်းပၼ်တႃႇသေႇၶႃႈၼႃႇ။ ႁိုင်ၼၢၼ်းၼၢၼ်းပိူၼ်ႈၵေႃႈႁဵတ်းပၼ် ၼၼ်ႉၼႆၶႃႈၼႃႇ။ ၵမ်းၼႆႉ တၢင်းမိူင်းမၢၼ်ႈႁမ်ႉဝႃႈ ယႃႇပေႁဵတ်းပၼ် ၵူၼ်းတၢင်ႇလၢဝ်းၸိူဝ်းႁိုဝ် ႁေႃႈဢွၵ်ႇမိူဝ်းၶိုၼ်းမူတ်းမူတ်း ႁဝ်းလူဝ်ႇၵဵပ်းသိုၵ်းၼႆ မၢၼ်ႈၶဝ်ၵေႃႈသၢင်ႈဢမိင်ႉမႃးတၢင်းမိူင်းထႆး မိူင်းထႆးၵေႃႈဢမ်ႇႁတ်းႁဵတ်းပၼ်ႁႄ ပီႈၼွင်ႉတႆးႁဝ်းၵေႃႈလႆႈယူႇတုၵ်ႉၶတုၵ်ႉၼဵတ်ႈၶႃႈၼေႃႈ။ ပေႃးပိူၼ်ႈၺွပ်းလႆႈ ပိူၼ်ႈဢဝ်ၵႂႃႇသႂ်ႇၶွၵ်ႈ သႂ်ႇၶွၵ်ႈ ၶွၵ်ႈမၼ်းၼမ်ၼႃႇ မၼ်းတေလူၼ်ႉၶႃႈၼေႃႈ။ ပိူၼ်ႈႁမ်ႉၶိုၼ်းသူင်ႇမိူဝ်းၵႂႃႇလႅၼ်လိၼ် မၢၼ်ႈႁမ်ႉပႆႁပ်ႉတွၼ်ႈႁူႉၵႃႈပုၼ်ႉဢေႃႈၶႃႈ။ ပေႃးသူင်ႇမိူဝ်းလႅၼ်လိၼ် ဢမ်ႇဝႃႈယိင်းဝႃႈၸၢႆး ပေႃးပဵၼ်ၵူၼ်းၼုမ်ႇၼႆ မၢၼ်ႈသမ်ႉၺွပ်းၵႂႃႇႁဵတ်းသိုၵ်း။ ပေႃးၺွပ်းၵႂႃႇႁဵတ်းသိုၵ်းယဝ်ႉ ၵႂႃႇသွၼ်ၵၢၼ်သိုၵ်းႁေ 4-5 ဝၼ်း ပိူၼ်ႈၸႂ်ႉၶဝ်ႈပၢင်တိုၵ်းဢေႃႈၶႃႈၼႃႇ။ ၵူၼ်းဢၼ်ႁဵတ်းၽိုၵ်းႁေ 4-5 ဝၼ်း ၶဝ်ႈၵႂႃႇပၢင်တိုၵ်းၼႆႉ မီးၵႃႈသုမ်းၵပ်းသုမ်းၶႃႈၼေႃႈ။ သုမ်းသၢႆၸႂ်ၸဝ်ႈၵဝ်ႇ ပေႃးဢမ်ႇမေႃဝၢင်းၶိူင်ႈၸူးပိူၼ်ႈၵေႃႈ ၽၢႆႇပုၼ်ႉၵေႃႈ ပိူၼ်ႈတေဢမ်ႇဝႆႉဢသၢၵ်ႈႁဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉတႆးႁဝ်းၼႆႉ တုၵ်ႉၶမွၵ်ႈၵႃႈႁိုဝ် ယၢပ်ႇၽိုတ်ႇမွၵ်ႈၵႃႈႁိုဝ်ၶႃႈၼေႃႈ။ ၼႆႉၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ သွင်တပ်ႉသိုၵ်းၼႆႉ ႁၼ်ထိုင်ၼႃႈတႃၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းသေ ႁူမ်ႈၵၼ်ႁႂ်ႈမၼ်းလႆႈၼၼ်ႉၶႃႈၼႃႇ။ ပေႃးႁဝ်းဢမ်ႇႁူမ်ႈၵၼ်လႆႈၼႆ ပိူၼ်ႈၵေႃႈတေၶႂၢၵ်ႈလူင်းမႃးတိၵ်းတိၵ်းဢေႃႈ တၢင်းႁွင်ႇပုၼ်ႉၶႃႈၼႃႇ။ တၢင်းမိူင်းတႆးပွတ်းႁွင်ႇ လႃႈသဵဝ်ႈ တၢင်းသႅၼ်ဝီ ၵူတ်ႉၶၢႆ မူႇၸေႊ ၼမ်ႉၶမ်းၼႆႉ ပိူၼ်ႈၵေႃႈတေၶႂၢၵ်ႈဢဝ်တိၵ်းတိၵ်းဢေႃႈ။ ၵမ်းၼႆႉ တၢင်းၸၢၼ်းၼႆႉၵေႃႈ သိုၵ်းယၢင်းၶဝ်လႄႈ တၢင်းပလွင်ၶဝ် ပိူၼ်ႈၵေႃႈၵႂႃႇႁူမ်ႈႁွမ်းၵၼ်ၼေႃႈ သိုၵ်းမွၼ်းၼႆႉၶႃႈၼႃႇ။ ပိူၼ်ႈဝႃႈ သိုၵ်းမၢၼ်ႈၼႆႉ မၼ်းလုၵ်ႉတၢင်းမိူင်းတႆးၼႆႉ ၶဝ်ႈမႃးတိၵ်းတိၵ်းဢေႃႈၼႆ ႁဝ်းလူဝ်ႇလႆႈၶဝ်ႈႁၢမ်ႈပႅတ်ႈတီႈတၢင်းမိူင်းတႆးဢေႃႈၼႆ ၶဝ်ၸဝ်ႈဢဝ်ဢဵၼ်ႁႅင်းၶဝ်ႈမႃးတၢင်းသီႇသႅင်ႇ ပၢင်လွင်း ၶိုၼ်ႈမႃးတၢင်းမိူင်းတႆးၼႆႉ မၼ်းသမ်ႉမႃးၼႃႇၽႂ်ၶႃႈ၊ မႃးၼႃႇပီႈၼွင်ႉတႆးႁဝ်းၶႃႈ ၼႂ်းမိူင်းတႆးထႅင်ႈၵူၺ်း။ ပိူၼ်ႈမႃးၽိတ်းၵၼ်ၼႂ်းႁိူၼ်းႁဝ်း ႁဝ်းၶႃႈၵေႃႈ တုၵ်ႉၶၸွမ်း တူၵ်းၼမ်ႉႁူၼမ်ႉတႃၸွမ်း လႆႈပၢႆႈလႆႈၼီ ႁိူၼ်းယေးလူႉၵွႆၸွမ်းၼၼ်ႉၶႃႈၼႃႇ။ ႁိူဝ်းမိၼ်ၵေႃႈ ၵမ်းၵမ်းမႃးပွႆႇမၢၵ်ႇၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်။ ယွၼ်ႉပိူဝ်ႈၼၼ်လႄႈ ၸုမ်းတႆးႁဝ်းၶႃႈ ၵူႈၸုမ်းၸုမ်းၵေႃႈ မိူဝ်ႈဝႃႈၸဝ်ႈသူႉမႃးၽႅဝ်ယူႇတီႈၵဵင်းမႆႇၶႃႈၼေႃႈ တင်းၸဝ်ႈတႃႇဢူးၶဝ် မႃးႁူပ်ႉထူပ်းၵၼ် မႃးၵိၼ်ၵျေႃႇၸွမ်းၵၼ် မႃးႁွင်ႉၵႂၢမ်းၸွမ်းၵၼ် ဢမ်ႇႁူႉဝႃႈ လပ်ႉလပ်ႉၵၢၼ်မိူင်းၶဝ် တေမႃးဢုပ်ႇၵၼ်ၸိူင်ႉႁိုဝ်ၶႃႈၼေႃႈ။ ယႃႇပေႁႂ်ႈမၼ်းမႃးဢဝ်ၼႃႈဢဝ်တႃ မွၵ်ႈၵႃႈၼၼ်ႉၵူၺ်း။ ႁဝ်းၶႃႈ ၵူႈမူႇၵူႈၸုမ်း ၼႂ်းမိူင်းထႆးၼႆႉ လီလႆႈတႅမ်ႈလိၵ်ႈၶႃႈၼေႃႈ တႅမ်ႈလိၵ်ႈ တၢင်ႇယိုၼ်ႈယွၼ်းထိုင်ၵႂႃႇ ႁႂ်ႈသွင်တပ်ႉသိုၵ်းၼႆႉ ႁူမ်ႈႁွမ်းၵၼ်ဝႆးဝႆးၼႆၶႃႈၼေႃႈ။ ပေႃးဝႃႈႁဝ်းမီးတၢင်းလဵဝ်ၼႆၵူၺ်းၶႃႈ ဢၼ်တွၼ်ႈတႃႇတေႁဵတ်းႁႂ်ႈပူတ်းပွႆႇဢဝ်မိူင်းတႆးႁဝ်းၶႃႈၼႆၶႃႈၼႃႇ။ ပူတ်းပွႆႇၵေႃႈဢမ်ႇဝႃႈၶႃႈၼေႃႈ ပေႃးဝႃႈ ဢၢၼ်းဢဝ်မိူင်းတႆးၵွၼ်းၶေႃၼႆၵေႃႈဢမ်ႇဝႃႈၶႃႈ။ ပေႃးဝႃႈႁဝ်းၶႃႈသွင်တပ်ႉသိုၵ်းၼႆႉ ႁူမ်ႈႁွမ်းၵၼ်လႆႈယဝ်ႉၼႆ ပိူၼ်ႈတၢၼ်ႇမိပ်ႇငႅၼ်းႁဝ်း ပိူၼ်ႈမိပ်ႇငႅၼ်းလႆႈၶႃႈ။ မိူၼ်ၸိူင်ႉၼင်ႇၸဝ်ႈၶုၼ်သႃႇဝႃႈ ၸဝ်ႈၶုၼ်သႃႇဝႃႈ ပေႃးႁဝ်းမီးဢဵၼ်ႁႅင်းသိုၵ်းၼမ်ၼႆ ႁဝ်းဢမ်ႇလႆႈတိုၵ်းၼမ်ၼႆဝႃႈ။ ပေႃးဝႃႈႁဝ်းမီးႁႅင်းသိုၵ်းဢေႇၼႆ ႁဝ်းတေလႆႈတိုၵ်းသိုၵ်းၼမ်ၼႆဝႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈမီးဢဵၼ်ႁႅင်းသိုၵ်းၼမ်ၼႆ မၼ်းတေလႆႈတိုၵ်းဢေႇၼၼ်ႉၶႃႈၼႃႇ။ ပိူၼ်ႈၵေႃႈၵူဝ်ၵိၼ်ႁဝ်း ပိူၼ်ႈၵေႃႈဢမ်ႇႁတ်းမႃးယိုဝ်းႁဝ်းၼႆ ႁဝ်းၶႂၢၵ်ႈဢဝ်ၵႂႃႇၼႃႈတီႈႁဝ်းၸိူဝ်းၼၼ်ႉၼႆ ပိူၼ်ႈၵေႃႈတေဢမ်ႇပေႃးႁတ်းၶဵင်ႇတႃႉႁႅင်းႁဝ်းႁေလႄႈ ႁဝ်းၵေႃႈတေလႆႈၶိုၼ်းပိုၼ်ႉတီႈႁဝ်းမႃးၶိုၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ဢၼ်ၼႆႉၶႃႈၼေႃႈ ၸုမ်းတႆးႁဝ်းၶႃႈ ၵူႈၸုမ်းၸုမ်းၶႃႈ မိူၼ်ၸိူင်ႉၼင်ႇ ၼႂ်းၵဵင်းမႆႇၼႆႉၵေႃႈ မီးလၢႆၸုမ်းလၢႆၸိူဝ်းမိူၼ်ၵၼ်။ မုၵ်ႉၸုမ်းၸၢဝ်းၶိူဝ်းတႆးဝႃႈ ၸုမ်းမႅတ်ႉတႃႇသြႃႇၽွမ်ႉႁူမ်ႈဝႃႈ ၸုမ်းၵွင်တိုၼ်းၵၢင်ၸွႆႈၸၢတ်ႈဝႃႈၼေႃႈ ၸုမ်းႁူမ်ႈဢူၺ်းၵေႃႉတႆး တႃႇသုၼ်ႇလႆႈသုၼ်ႇပဵၼ်ၵူၼ်းဝႃႈၼႆ ၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈတႆးဝႃႈၼႆ ၸိူဝ်းၼႆႉ ၵူႈၸုမ်းၸုမ်းၼႆႉ မိူဝ်ႈလဵဝ်ၼႆႉ လီလႆႈဢွၼ်ၵၼ် မႃးႁူမ်ႈၵၼ်ႁေ တႅမ်ႈလိၵ်ႈႁေၵေႃႈ တၢင်ႇယွၼ်းၵႂႃႇၶႃႈၼေႃႈ ႁႂ်ႈသွင်တပ်ႉသိုၵ်းၼႆႉ ႁူမ်ႈၵၼ်ႁဵတ်းၼႆ ႁဝ်းလူဝ်ႇလႆႈၼႄ လွင်ႈၽွမ်ႉႁူမ်ႈႁဝ်း ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈတပ်ႉသိုၵ်းႁဝ်းၶႃႈ ၽွမ်ႉႁူမ်ႈၵၼ်လႆႈယဝ်ႉၼႆ ၵူၼ်းမိူင်းႁဝ်းမီးယူႇလၢႆမူႇလၢႆၸုမ်းလၢႆပႃႇတီႇၼႆၵေႃႈ ဢမ်ႇတၢပ်ႈႁူမ်ႈၵၼ်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ မၼ်းၵေႃႈ မိူၼ်တင်းဝႃႈ ၶဝ်ၸဝ်ႈၼႆႉ ၵႅတ်ႇၶႄၵၢင်ပၼ်မိူင်းႁဝ်းလႆႈယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းထႆးၼႆႉ ပႃႇတီႇၼႆႉ ၼမ်မႃးၼမ်ၽၵ်ႉၵၢၼ်မိူင်းၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ တပ်ႉသိုၵ်းပိူၼ်ႈမီးတပ်ႉသိုၵ်းလဵဝ်ဢႃႉ ပႃႇတီႇၵၢၼ်မိူင်းၶဝ် ၶႂ်ႈၽိတ်းၵၼ်တၢၼ်ႇႁိုဝ် ၽိတ်းၵၼ်မႃး ပထူင်ၼႄၵၢင်ၸႂ် ၼႂ်းထၼုၼ်ၼႆႉ ၼႂ်းၸွမ်းတၢင်းလူင်ၼႆႉ ပေႃးလိူင်ပေႃးလႅင်ဢႃႉ သဵင်ႈသေတႃႉၼႆၵေႃႈ ပေႃးဝႃႈ ၼၢႆးယူၵ်ႉၶဝ် ၶုပ်ႉၶုမ်းလႆႈဢႃႉ ပိူၼ်ႈၵေႃႈ ဢၢပ်ႈပၼ်တပ်ႉသိုၵ်းမႃးယိုတ်းၶိုၼ်း မႃးၵုမ်းၵမ်ၵႂႃႇၶိုၼ်း ႁဵတ်းၼႆၵေႃႈ မိူင်းထႆးၵေႃႈ ပိူၼ်ႈလႆႈၵတ်းယဵၼ်ၵႂႃႇၶိုၼ်းၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ သိုၵ်းထႆးၶဝ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မီးတပ်ႉသိုၵ်းလဵဝ် ပေႃးၼႆၸိုင် တေပဵၼ်ပၼ်ႁႃယႂ်ႇလူင်ၶႃႈ။ ၼႆၵေႃႈ မိူၼ်ၼၼ်ၶႃႈ ၼႂ်းမိူင်းတႆးႁဝ်းၼႆႉၶႃႈၼႃႇ သင်ၸိူဝ်ႉဝႃႈ သွင်တပ်ႉသိုၵ်းၼႆႉ ႁူမ်ႈႁွမ်းၵၼ်လႆႈ ပေႃးၼႆၸိုင် ၽၵ်ႉၵၢၼ်မိူင်း ၶႂ်ႈမီးလၢႆၽၵ်ႉၸုမ်း ယၢင်ႇၶႂ်ႈမီးလၢႆၸုမ်းၶႃႈၼေႃႈ။ မိူၼ်ၸိူင်ႉ ၸုမ်းၼမ်ႉၶူင်းဝႃႈ ၸုမ်းၶႅၵ်ႇလီပၢင်ၸႃႉ ၸုမ်းယၢင်ႇ ၵူႈၸိူဝ်ႉၵူႈမဵဝ်းၼႆႉ ၸုမ်း TYO TYA ၼႆႉ ၵႃႈမၼ်းၶႂ်ႈမီးၼမ်ၶႃႈၼႃႇ။ ပေႃးဝႃႈ တပ်ႉသိုၵ်းႁဝ်း ပဵၼ်ဢၼ်လဵဝ်ၵၼ်လႆႈၼႆ ၸုမ်းၼႆႉၵေႃႈ မီးလၢႆၸုမ်းၵေႃႈ ဢမ်ႇပဵၼ်သင်၊ တၢင်ႇၸုမ်းၵေႃႈ တၢင်ႇႁဵတ်းၵၢၼ် ပၼ်ပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉၶႃႈၼႃႇ၊ ႁႂ်ႈၵူၼ်းမိူင်းတႆးႁဝ်း ပေႃးလႆႈယူႇလီၵတ်းယဵၼ်ၵႂႃႇ။ ၵမ်ႈၽွင်ႈၵေႃႈ ၶဝ်ၵႂႃႇၸွႆႈၵူၼ်းပၢႆႈၽေးဝႃႈ ၵူၼ်းၵႃးၽႃႇလူတ်ႉၸူၼ်းဝႃႈၼႆ ၸိူင်ႉၼႆ ၸုမ်းၼႆႉ မၼ်းၼမ်ၼႃႇၶႃႈၼႃႇ။ တၢင်ႇၸုမ်းၵေႃႈ ႁဵတ်းၵၢၼ်ၵေႃႈ ၼိုင်ႈၵေႃႉၼိုင်ႈမဵဝ်းၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ ယိၼ်းၸူမ်းၶႃႈၼေႃႈ တင်းၸဝ်ႈသိုၵ်းၸၢႆးသူး လႄႈ ၸဝ်ႈတႃႇဢူးၶဝ် မႃးႁူပ်ႉၵၼ်တီႈၵဵင်းမႆႇၶႃႈၼေႃႈ။ မုင်ႈမွင်းဝႃႈ ၸုမ်းတႆးႁဝ်း ၵူႈၸုမ်းၸုမ်း ၼႂ်းၵဵင်းမႆႇၼႆႉ ႁူမ်ႈၵၼ်ႁေလႄႈ တုၵ်းယွၼ်း ႁႂ်ႈၶဝ်ၸဝ်ႈ ပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ယဝ်ႉၵေႃႈ တုၵ်းယွၼ်းပႃး သင်ႇၶႃႇၸဝ်ႈၶႃႈၼေႃႈ။ သင်ႇၶႃႇၸဝ်ႈၸိုင်ႈတႆး ၵျွင်းပိတၵတ်ႈပၢင်လူင် ၸိူဝ်းၼႆႉၶႃႈၼေႃႈ။ ၵျွင်း ၸဝ်ႈၶူးထမ်ႇမသႃႇမိ ၸၼ်ႉၸွမ်တၵ်ႉၵတူဝ်ႇတႆးႁဝ်း ၸိူဝ်းၼႆႉၶႃႈၼေႃႈ ႁႂ်ႈဢွၼ်ၵၼ်တၢင်ႇလိၵ်ႈထိုင် ႁႂ်ႈသွင်တပ်ႉသိုၵ်းႁဝ်းၶႃႈၼႆႉ ႁူမ်ႈႁွမ်းပဵၼ်ဢၼ်လဵဝ်ၵၼ်မႃး။ ပေႃးပဵၼ်ဢၼ်လဵဝ်ၵၼ်မႃးလႆႈယဝ်ႉၼႆ ႁဝ်းဢုပ်ႉပိူင်ႇမူတ်းယဝ်ႉၶႃႈၼႃႇ ၼႂ်းပိုၼ်ႉတီႈႁဝ်းၼၼ်ႉ ၸဵမ်ထၢင် ထၢၼ်ႇႁိၼ်ဝႃႈ ႁႄႈဝႃႈ ၵူႈၸိူဝ်ႉၵူႈမဵဝ်း မႆႉဝႃႈ တွၵ်ႇဝႃႈ ၸိူဝ်းၼႆႉ မၼ်းတေတူၵ်းပဵၼ်ၶွင်တႆးႁဝ်းၶႃႈၼႃႇ။ ပေႃးႁဝ်းဢဝ်ဢွၵ်ႇၸႂ်ႉဢွၵ်ႇၶၢႆၼႆၵေႃႈ ႁဝ်းၶႃႈတေလႆႈၶိုၼ်းမႃးပူၵ်းပွင်ပၼ် ၼႂ်းပိုၼ်ႉတီႈႁဝ်းၶိုၼ်ႈယႂ်ႇၼၼ်ႉၶႃႈၼႃႇ။ ပေႃးပိူၼ်ႈဢဝ်ၵႂႃႇၶၢႆၼႆၵေႃႈ ပိူၼ်ႈၵေႃႈသိုဝ်ႉၵွင်ႈသိုဝ်ႉၵၢင်ႇ တွၼ်ႈတႃႇပိူၼ်ႈမႃးသိူမ်ၼဵပ်ႉသိူမ်ငႃးပၼ်ပိူၼ်ႈ ႁႂ်ႈဢဵၼ်ႁႅင်းပိူၼ်ႈယႂ်ႇ ပိူၼ်ႈၶႂၢၵ်ႈဢဝ် ၶႂၢၵ်ႈဢဝ်တိၵ်းတိၵ်းဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ၼႆႉတွၼ်ႈထီႉၼိုင်ႈၶႃႈၼေႃႈ ၶႂ်ႈႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ပဵၼ်ဢၼ်လဵဝ်ၵၼ်မႃး။ ၵမ်းၼႆႉမႃးတွၼ်ႈထီႉသွင်ၶႃႈၼေႃႈ တွၼ်ႈထီႉသွင်ၼႆႉ ပေႃးဝႃႈမိူင်းတႆးႁဝ်းၶႃႈၵတ်းယဵၼ်ၶႃႈၼေႃႈ မၼ်းၵေႃႈတေလူတ်းယွၼ်ႇ ဢၼ်ပီႈၼွင်ႉႁဝ်းၶႃႈလႆႈပၢႆႈလႆႈၼီၶဝ်ႈမႃးမိူင်းထႆး လႆႈမႃးတုၵ်ႉၶၶႃႈၼေႃႈ။ ပေႃးဝႃႈမိူင်းတႆးႁဝ်းၶႃႈၵတ်းယဵၼ်ၼႆ ၼႂ်းပိုၼ်ႉတီႈသိုၵ်းတႆးႁဝ်းၶႃႈ ၵုမ်းၵမ်ၵတ်းယဵၼ်လီယဝ်ႉၼႆ ႁဵတ်းၵိၼ်ၵၢၼ်ႁႃလဵင်ႉတွင်ႉၵေႃႈ မိူၼ်ၼင်ႇဢူၵ်းၼင်ႇၸႂ်ယဝ်ႉၼႆ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈ မီးသူၼ်မီးႁႆႈမီးၼႃးၵၼ်ၼမ်ၼမ်ၶႃႈၼေႃႈ။ ပိူၼ်ႈၵေႃႈတေဢွၼ်ၵၼ်မိူဝ်းႁဵတ်းသူၼ် ၶဝ်ႈၵေႇၶဝ်ႈၵၢပ်ႇႁေ ၵူႈၸိူဝ်ႉၵူႈမဵဝ်း ၽုၵ်ႇသွမ်ႈႁေ ဢၼ်ၸမ်မိူင်းၶႄႇၵေႃႈ တေႃႉၶၢႆတၢင်းမိူင်းၶႄႇ ဢၼ်ၸမ်မိူင်းထႆးၵေႃႈ တေႃႉၶၢႆတၢင်းမိူင်းထႆးႁေၼႆ ယဝ်ႉၵေႃႈ တေဢမ်ႇလႆႈမႃးတုၵ်ႉၶတုၵ်ႉၼဵတ်ႈယူႇတၢင်းမိူင်းထႆးၼႆၼၼ်ႉၶႃႈၼႃႇ။ ဢၼ်ပီႈၼွင်ႉ တႆးႁဝ်းၸိူဝ်းဢၼ်မႃးယူႇမိူင်းထႆး ၵမ်ႈၽွင်ႈပိူၼ်ႈမီးဝတ်း 10 ပီ ပိုၼ်ႉတီႈသုင် ၸိူဝ်းၼၼ်ႉတႄႉ ပိူၼ်ႈၵေႃႈ ဢမ်ႇပေႃးလႆႈသုၵ်ႉသၵ်ႉ ယွၼ်ႉဝတ်းယွၼ်ႉဝႂ်ႁဝ်းၵႃႈႁိုဝ်ယဝ်ႉၼၼ်ႉၶႃႈၼႃႇၼေႃႈ။ ၵမ်ႈၽွင်ႈၵေႃႈလႆႈမႃးမၢၵ်ႈမႃးမီးမႃးလီမႃးပဵၼ် ၵမ်ႈၽွင်ႈၵေႃႈလႆႈမႃးတုၵ်ႉၶတုၵ်ႉၼႅတ်ႈ ယူႇၼႂ်းထိူၼ်ႇၼႂ်းပႃႇၼႂ်းႁူၺ်ႈၼႂ်းလွႆ ၵႂႃႇယူႇမိူင်းထႆးဝႃႈ မေႃႈဝဵင်းလူင်ၵဵင်းမႂ်ႇ ၵုင်းထဵပ်ႈၵေႃႈ ၵေႃႈဢမ်ႇႁၼ်ႁေပွၵ်ႈၼႆၵေႃႈမီးၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ တုၵ်ႉၶတႄႉၶႃႈၼေႃႈ။ ၼႆၵေႃႈ သင်ၸိူဝ်ႉဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ႁူမ်ႈႁွမ်းပဵၼ်ဢၼ်လဵဝ်ၵၼ်လႆႈ ပေႃးၼႆၸိုင် ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈပွၵ်ႈဝၢႆႇသၢႆၶိုၼ်းမိူဝ်းႁေ မိူဝ်းဢဝ်တီႈႁဝ်း သူၼ်ႁဝ်း ႁႆႈႁဝ်း ၼႃးႁဝ်းၶိုၼ်းၼၼ်ႉၶႃႈၼႃႇ။ ပေႃးႁဝ်းၶႃႈဢမ်ႇပွၵ်ႈမိူဝ်းၶိုၼ်းၼႆ ၽႂ်တေမႃးဢဝ်ႁႃႉ သူၼ်ႁႆႈၼႃးႁဝ်း။ ပီႈၼွင်ႉမၢၼ်ႈၶဝ်ၵေႃႈ ၶိုၼ်းမႃးႁေ မႃးဢဝ်တိၵ်းတိၵ်း၊ ပီႈၼွင်ႉၶႄႇၶဝ်ၵေႃႈ လူင်းမႃး ပိူၼ်ႈမႃးဢဝ်တိၵ်းတိၵ်းၵေႃႈၶႃႈၼႃႇ။ ၸုမ်းၵေႃႉၵႅင်ႉၶေႃးသႅၼ်ႇတိူဝ်ႇၶဝ်ၼႆႉ ပိူၼ်ႈတေမႃးဢဝ်သူၼ်ႁဝ်း ႁႆႈႁဝ်း ၼႃးႁဝ်း ဢဝ်ၵႂႃႇတိၵ်းတိၵ်းၼၼ်ႉၶႃႈၼႃႇၼေႃႈ။ ၵမ်းၼႆႉသမ်ႉၼႆ ႁဝ်းၶႃႈမႃးတူၺ်းၶေႃႈထီႉသွင်ၶႃႈၼေႃႈ။ ၶေႃႈထီႉသွင်ၼႆႉ ဝဵင်းလႃႈသဵဝ်ႈၼႆႉ ၽႂ်သိမ်းလႆႈၼႆၶႃႈၼေႃႈ။ ၵမ်ႈၼမ်ၼမ်တေဝႃႈ သိုၵ်းၵူဝ်းၵၢင်ႉၶဝ်သိမ်းလႆႈၼႆၶႃႈၼေႃႈ။ ၵူၺ်းၼႃႇ ဢၼ်တီႈတိုၵ်းသိုၵ်းၸွႆႈၵူဝ်းၵၢင်ႉၼႆႉ မီးယူႇ ၶဝ်တေမီးသၢမ်ၸုမ်းႁူမ်ႈၵၼ်ၶႃႈၼေႃႈ။ တေမီးသိုၵ်းပလွင် TNLA ရၶႅင်ႇ AA ၶႃႈၼေႃႈ၊ ယဝ်ႉၵေႃႈ တင်းၵူဝ်းၵၢင်ႉ MNDAA သၢမ်ၸုမ်းၶႃႈၼေႃႈ။ ဢၼ်ဢွၵ်ႇၸိုဝ်ႈဢွၵ်ႇသဵင် ဢွၵ်ႇၼႃႈဢွၵ်ႇတႃတိုၵ်းတႄႉၶႃႈၼႃႇ။ ဢၼ်ဢမ်ႇဢွၵ်ႇၸိုဝ်ႈဢွၵ်ႇသဵင် ဢမ်ႇဢွၵ်ႇၼႃႈဢွၵ်ႇတႃသေတိုၵ်းၼႆႉသမ်ႉ တေပဵၼ်ၸုမ်းလွၼ်ႉၵျွင်း PDF ၼႆၶႃႈၼေႃႈ။ ၸုမ်းလွၼ်ႉၵျွင်း PDF ၼႆႉၼႆၵေႃႈ ၶဝ်ႈၼုင်ႈၶူဝ်းပလွင်ႁေ ၶဝ်ႈၵႂႃႇၼုင်ႈၶူဝ်းရၶႅင်ႇ AA ၶဝ်ႈၵႂႃႇၼုင်ႈၶူဝ်းၵူဝ်းၵၢင်ႉႁေ ယိုဝ်းမၢၼ်ႈၼၼ်ႉၶႃႈၼႃႇ။ တီႈမိူင်းတႆးပွတ်းႁွင်ႇၼႆႉ ၶဝ်ဢဝ်ပဵၼ်ဢဝ်တၢႆတႄႉၶႃႈ၊ ၵူၼ်းၶဝ်ၵေႃႈတၢႆၼမ်တႄႉၶႃႈၼႃႇ။ ၸွမ်းၼင်ႇၶႃႈလႆႈယိၼ်းၶၢဝ်ႇမႃးတႄႉ။ ၵမ်းၼႆႉၼႆ သိုၵ်းၵူဝ်းၵၢင်ႉၼႆႉ ၸွႆႈထႅမ်ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶဝ်ၵူၺ်းၼႆၶႃႈဝႃႈၼႃႇ။ ယဝ်ႉၵေႃႈ ယူႇယူႇၵေႃႈ ဢဝ်တရူၼ်းၼႆႉမႃးပွႆႇၸွႆႈၶဝ်ၵႃႈၼၼ်ႉၵူၺ်းၼႆ။ ဢၼ်ၶဝ်ႁုပ်ႈသိမ်းတႄႉ ၵမ်ႈၼမ်ၼမ်ၼႆႉ တေပဵၼ်လွၼ်ႉၵျွင်း PDF ၼႆၶႃႈၼေႃႈ။ ၶႃႈယိၼ်းၶၢဝ်ႇမႃးၶႃႈၼေႃႈ။ ၵမ်းလိုၼ်းသုတ်းမႃး တၢင်းမိူင်းၶႄႇၵေႃႈ မိပ်ႇငႅၼ်း ၵူဝ်းၵၢင်ႉ MNDAA ႁႂ်ႈထွႆပၼ်မၢၼ်ႈၶိုၼ်းဝဵင်းလႃႈသဵဝ်ႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 ပူၼ်ႉမႃးၼႆၶႃႈၼေႃႈ။ မိူဝ်ႈလိူၼ်ပူၼ်ႉၼႆႉ ယဝ်ႉၵေႃႈ ၶဝ်ႁုပ်ႈသိမ်းလႆႈဝဵင်းလႃႈသဵဝ်ႈၼႆႉ ၸမ်ၸမ် 10 လိူၼ်ၼႆၶႃႈၼေႃႈ။ ၸမ်ၸမ် 10 လိူၼ်ၼႆႉ ႁဵတ်းႁႂ်ႈႁူင်းမႄႈမွၵ်ႇယႃႈၼႆႉ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ႁူင်းဢၢပ်ႇဢူပ်းၼူတ်ႈၸိူဝ်းၼႆႉၵေႃႈ ၵိူတ်ႇၶိုၼ်ႈမီးပဵၼ် 150 ႁူင်းၼႆၶႃႈၼႃႇ။ လွၼ်ႉယိင်းႁဝ်းၶဝ် ၸႃႉဢၼ်ပဵၼ်သၢဝ်ၶိုၼ်ႈမႃးၸိူဝ်းၼႆႉၵေႃႈ ဢၵျၢင်ႉလူႉၼမ်ၼႃႇၼႆၶႃႈၼႃႇ။ ဢၼ်တီႈ ၵူဝ်းၵၢင်ႉၶဝ်မႃးၵုမ်းၵမ်ၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ ၵူဝ်းၵၢင်ႉၶဝ်ၵေႃႈ ၶိုၼ်းထွႆဢွၵ်ႇႁေ မၢၼ်ႈၶဝ်ၵေႃႈ ၶိုၼ်းမႃးယိပ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ၶွင်ၶိူင်ႈၸႂ်ႉၼႂ်းႁူင်းယႃဝႃႈ ၵူႈၸိူဝ်ႉၵူႈမဵဝ်း ၼႂ်းၵႂၢင်းႁိူဝ်းမိၼ်ဝႃႈၼႆ ၵူဝ်းၵၢင်ႉၶဝ်ၵေႃႈ တေႃႉဢွၵ်ႇၵႂႃႇပႅတ်ႈမူတ်းၼႆ ဢၼ်ပဵၼ်တူဝ်ႈပဵၼ်တၢင်ႇ ၵူႈၸိူဝ်ႉၵူႈမဵဝ်းၼႆၶႃႈၼႃႇ။ မိူၼ်ၸိူင်ႉၼႂ်းႁူင်းယႃ ဢၼ်ၵိုတ်းၸိူဝ်းၼႆႉၵေႃႈ ၸႂ်ႉဢမ်ႇလႆႈၶႃႈဝႃႈ။ မိူၼ်ၸိူင်ႉၼင်ႇ ၵႂၢင်းႁိူဝ်းမိၼ်ၶဝ် လႃႈသဵဝ်ႈၸိူဝ်းၼႆႉၵေႃႈ ၺႃးသိုၵ်းမၢၼ်ႈၶဝ်မႃးပွႆႇမၢၵ်ႇ ပဵၼ်လုၵ်ႈပဵၼ်လဝ်ႈၸိူဝ်းၼႆႉၵေႃႈ ၼမ်ၼႆ ပႆႇၸၢင်ႈပိုတ်ႇၼႆၶႃႈဝႃႈၼႃႇ။ ၼႆႉ ၵမ်းၼႆႉ ဢၼ်တီႈသိမ်းလႆႈဝဵင်းလႃႈသဵဝ်ႈၼႆႉ ဢမ်ႇၸႂ်ႈဝႃႈၵူဝ်းၵၢင်ႉၵူၺ်းၶႃႈၼေႃႈ၊ ပဵၼ်ၸုမ်း PDF ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ PDF ၼႆႉ တေဢမ်ႇယုမ်ႇၸႂ်ၵူဝ်းၵၢင်ႉယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ ထွမ်ႇၵႂၢမ်းတၢင်းမိူင်းၶႄႇ ၵေႃႈဢဝ်ၵိုတ်းၸိုတ်းၵႂႃႇပႅတ်ႈၶဝ်။ ၵူၺ်းၵႃႈ ဢၼ်တၢႆၼမ်လိူဝ်ပိူၼ်ႈၼႆႉ တေပဵၼ် PDF လႄႈတင်းရၶႅင်ႇၼႆၶႃႈၼေႃႈ။ ရၶႅင်ႇလႄႈတင်း PDF ၼႆႉ ၵေႃႈၶဝ်သိမ်းဝဵင်းလူင်လႃႈသဵဝ်ႈၼႆၶႃႈၼေႃႈ။ မိူဝ်ႈလဵဝ် ရၶႅင်ႇၵေႃႈ ၶိုၼ်းပွၵ်ႈမိူဝ်းၵႂႃႇမိူင်းၶဝ်ႁေ မိူဝ်းတိုၵ်းဢဝ်ပိုၼ်ႉတီႈၶဝ်ၶႃႈၼေႃႈ။ ၵမ်းၼႆႉ PDF ၵေႃႈ ၶိုၼ်းထွႆဢွၵ်ႇႁေၵေႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈတေမိူဝ်းတူင်ႉၼိုင် တၢင်းမၼ်းတလေး တၢင်းမၵူၺ်း ယၢၼ်ႇၵုင်ႇ ၸိူဝ်းပုၼ်ႉၼႆၶႃႈၼေႃႈ။ ပေႃးဝႃႈၶဝ်ၵေႃႈလႆႈမႃးမီးပရသူပ်းၵၢၼ်ၶႃႈၼေႃႈ၊ မီးတူဝ်ထူပ်း ၶဝ်ၵေႃႈမေႃယဝ်ႉ ၵၢၼ်သိုၵ်းၶဝ် ၶဝ်တေမိူဝ်းႁဵတ်းႁႂ်ႈၶဝ်ပေႃးလႆႈၶိုၼ်းမိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇၼႆၶႃႈၼေႃႈ။ တၢင်းယိူင်းဢၢၼ်းၶဝ် ႁဝ်းၶႃႈၵေႃႈ လူဝ်ႇလႆႈပၼ်ႁႅင်းၸႂ်ၶဝ်ၶႃႈၼေႃႈ။ ၸုမ်း ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၶိူဝ်းၶိူဝ်းၼႆႉ ၶႂ်ႈလႆႈၾႅတ်ႇတရႄႇ တီႇမူဝ်ႇၶရေႇသီႇၵၼ်ၼႆၶႃႈၼေႃႈ။ ပေႃးဝႃႈတေဢဝ်မိူင်းလွတ်ႈလႅဝ်းၵွၼ်းၶေႃၼႆ မိူဝ်ႈလဵဝ်ၼႆႉ မၼ်းၶႂ်ႈယၢပ်ႇဢဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈတိုၵ်းလႆႈမႃးၼႆ မၼ်းသမ်ႉလူဝ်ႇမီးမိူင်းမၵ်းမၼ်ႈပၼ်မၼ်းထႅင်ႈၶႃႈၼႃႇ မိူင်းလွတ်ႈလႅဝ်းၵွၼ်းၶေႃၼႆႉ။ ပေႃးပိူၼ်ႈမိူဝ်ႈၵူႈပွၵ်ႈတႄႉ မၼ်းၵေႃႈတေငၢႆႈယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈတေယၢပ်ႇဢဝ်ၶႃႈ တႃႇတေဝႃႈဢဝ်မိူင်းလွတ်ႈလႅဝ်းၵွၼ်းၶေႃၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၼ်းလူဝ်ႇမီးမိူင်းႁိမ်းႁွမ်းမၵ်းမၼ်ႈပၼ်ၸွမ်း ႁၼ်လီၸွမ်းဢႃႈ။ ဝႃႈၸိူင်ႉဝႃႈ တႆးႁဝ်း ၸိုဝ်ႈတီႈမၢၼ်ႈဢဝ်လႆႈမိူင်းလွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ လူဝ်ႇလႆႈမီးမိူင်းထႆးၼႆႉ မိူင်းလၢဝ်းၼႆႉ မိူင်းၶႄႇၼႆႉ မိူင်းဢိၼ်းတီးယႃးၼႆႉ ႁၼ်လီၸွမ်းဝႃႈ ၸႂ်ႈယဝ်ႉ တႆးၶဝ်ႁဵတ်းၵႂႃႇၼႆႉ လႆႈမိူင်းလွတ်ႈလႅဝ်းၵွၼ်းၶေႃယဝ်ႉၼႆ ၵႂႃႇသဵၼ်းပၼ်တီႈၼႂ်းလုမ်းၵမ်ႇၽႃႇၼၼ်ႉၶႃႈၼႃႇ။ ပိူၼ်ႈမၵ်းၵမ်ႇၽႃႇ ၸင်ႇၵွႆႈမၵ်းမၼ်ႈၵႂႃႇဝႃႈလႆႈမိူင်းၵွၼ်းၶေႃၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ မိူင်းၶၢႆးမေးၼႆႉၶႃႈၼေႃႈ၊ မိူင်းၶၢႆးမေး တီႈပူႇတိၼ်ႇမႃးယိုတ်းဢဝ်မိူဝ်ႈလဵဝ်ၼႆႉ ၽႂ်ပႆႇမၵ်းမၼ်ႈသေၵေႃႉ ဢၼ်မၵ်းမၼ်ႈၼႆႉ တေမီးရတ်ႉသျႃးၶႃႈၼေႃႈ၊ ယဝ်ႉၵေႃႈ တင်း ပႄႇလႃႇရုတ်ႉၶႃႈၼေႃႈ၊ တေမီးသွင်မိူင်းၼႆၶႃႈ။ ၼႂ်းၵမ်ႇၽႃႇၼႆႉ မၵ်းမၼ်ႈပၼ်ရတ်ႉသျႃးၼၼ်ႉၶႃႈၼႃႇ။ ၼႂ်းလုမ်းၵမ်ႇၽႃႇၼႆႉၵေႃႈ ပိူၼ်ႈပႆႇမၵ်းမၼ်ႈၶႃႈ၊ ၵူၺ်းၵႃႈ ဢဵၼ်ႁႅင်းၶဝ်ယႂ်ႇ ဢမ်ႇမီးၽႂ်ၶဝ်ႈၸိမ်ၸွမ်းၼႆလႄႈ ယဝ်ႉၵေႃႈ ရတ်ႉသျႃးၶဝ်ၵေႃႈ လႆႈဝႃႈၵုမ်းၵမ်လႆႈယူႇ ႁဵတ်းၼၼ်ၵူၺ်း။ ၵူၺ်းၵႃႈ တၢင်းမိူင်းယူႇၶရဵၼ်းၵေႃႈ ဢမ်ႇယွမ်း တေႃႇထိုင်မိူဝ်ႈလဵဝ်ၼႆႉ ၶၢဝ်းတၢင်းမီး 8 ပီ 9 ပီယဝ်ႉၶႃႈၼေႃႈ။ ၶဝ်ႁုပ်ႈသိမ်းၵႂႃႇ ၸဵမ်မိူဝ်ႈပီ 2014 ၶႃႈၼႃႇ။ မိူဝ်ႈလဵဝ် ပေႃး 2025 ၶၢဝ်းတၢင်းမီး 11 ပီၶႃႈ ၶဝ်ႁုပ်ႈသိမ်းၵႂႃႇ မိူင်းၶၢႆးမေး တီႈယူႇၶရဵၼ်းၼႆႉၶႃႈၼႃႇ။ မီးၶၢဝ်းတၢင်းမီး 11 ပီယဝ်ႉ။ ယူႇၶရဵၼ်းၶဝ်လႄႈ တင်းလုမ်းၵမ်ႇၽႃႇၵေႃႈ ပႆႇမၵ်းမၼ်ႈဝႃႈ ပဵၼ်မိူင်းရတ်ႉသျႃးၶႃႈၼေႃႈ။ ရတ်ႉသျႃးတႄႉ ၶႂ်ႈႁႂ်ႈ တူဝ်ႇၼႄႇထရမ်ႉၼႆႉ မၵ်းမၼ်ႈပၼ် မိူင်းၶၢႆးမေးၼႆႉ ပဵၼ်ၶွင်ရတ်ႉသျႃးၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇ မိူင်းတႆးႁဝ်း ပေႃးႁဝ်းၶႂ်ႈလႆႈလွတ်ႈလႅဝ်းၵွၼ်းၶေႃ ႁဝ်းတေလႆႈတိုၵ်းဢဝ် ယိုဝ်းဢဝ် ယဝ်ႉၵေႃႈ ၵူၼ်းႁဝ်းၶႃႈ တေလႆႈတၢႆထႅင်ႈတင်းၼမ်ၶႃႈၼေႃႈ။ ယဝ်ႉၵေႃႈ ႁမ်ႉလူဝ်ႇလႆႈမီးမိူင်းႁိမ်းႁွမ်း မၵ်းမၼ်ႈပၼ်ႁဝ်းပႃးထႅင်ႈၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းတိုၵ်းယိုဝ်းဢဝ်ၼႆ ၵမ်းၼႆႉ တၢင်းၼႂ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈလူး ၸွင်ႇပိူၼ်ႈႁမ်ႉတေမၵ်းမၼ်ႈပၼ်ႁဝ်း ၸွင်ႇပိူၼ်ႈၼႆႉ ႁမ်ႉတေၽွမ်ႉၸွမ်းႁဝ်းၼႃႇ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉဝႃႉၶဝ် ၶၢင်ၶဝ် ၵူဝ်းၵၢင်ႉၶဝ် ပလွင်ၶဝ် ၸိူဝ်းၼႆႉၶႃႈၼႃႇ ပဢူဝ်းၶဝ် ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၵေႃႈ ဢမ်ႇၶႂ်ႈႁႂ်ႈတႆးႁဝ်းလႆႈလွတ်ႈလႅဝ်းၵွၼ်းၶေႃၼႃႇ ၶဝ်ၵေႃႈတေၶတ်းၶၢၼ်ႉယူႇ ႁဵတ်းၼၼ်ၶႃႈ။ ၵူၺ်းၼႃႇ ပိူင်လူင်မၼ်းတႄႉ ႁႂ်ႈႁဝ်းႁူမ်ႈၵၼ်လႆႈၵူၺ်းၶႃႈ။ ၶူဝ်းလၢႆးၶူဝ်းၶဵဝ်ၼႆႉ မႃးႁူမ်ႈၵၼ်လႆႈယဝ်ႉၼႆ ၽႂ်ဢမ်ႇႁတ်းမိပ်ႇငႅၼ်းႁဝ်းတႄႉတႄႉၶႃႈ။ ပေႃးမိူဝ်ႈၸိူင်ႉၼၼ်မႃးၶႃႈၼေႃႈ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈဢမ်ႇႁူမ်ႈၵၼ်လႆႈၼႆ ႁဝ်းၶႃႈပဵၼ်ယိူဝ်ႇတၢင်းၵၢၼ်သိုၵ်းၵၢၼ်မိူင်းၶွင်ပိူၼ်ႈၵူၺ်း။ ပိူၼ်ႈယုၵ်ႉၶူဝ်းၶဵဝ်မႃးတၢပ်ႇၶူဝ်းလၢႆးဝႃႈ ပိူၼ်ႈယုၵ်ႉၶူဝ်းလၢႆးၵႂႃႇတၢပ်ႇၶူဝ်းၶဵဝ်ဝႃႈၼႆ ဢၼ်တၢႆႁႂ်ႈပဵၼ်ၽႂ် ပဵၼ်တႆးႁဝ်းတေႃႇတႆးႁဝ်းၶိုၼ်းၼႆၶႃႈၼႃႇ။ ၶူဝ်းၶဵဝ်တၢႆၵေႃႈပဵၼ်တႆးႁဝ်း ၶူဝ်းလၢႆးၵေႃႈတၢႆၵေႃႈပဵၼ်တႆးႁဝ်း ၼၼ်ႉၶႃႈၼႃႇ။ ၵမ်ႈၽွင်ႈပိူၼ်ႈမႃးၼုင်ႈၶူဝ်းၶဵဝ်ယိုဝ်း ဢၼ်တၢႆၵႂႃႇၵေႃႈသမ်ႉမီးၵဝ်ႇၶႃႈၼႃႇ။ ၵူၺ်းၵႃႈ ဢၼ်ပိူၼ်ႈမႃးတၢႆတၢင်တႆးႁဝ်းတႄႉ သမ်ႉတေမီးဢေႇဢိတ်း ဢၼ်ၵမ်ႈၼမ်ၼမ် တႆးႁဝ်းတေလႆႈၶိုၼ်ႈတၢင်းၼႃႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးတၢင်းတီႈလီၼႆႉ ၶႂ်ႈႁႂ်ႈၶူဝ်းလၢႆးလႄႈၶူဝ်းၶဵဝ် ႁူမ်ႈပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ႁူဝ်မိူင်းႁဝ်းၶႃႈၵေႃႈ တေတိတ်းၸပ်းယူႇတၢင်းမိူင်းၶႄႇ၊ ႁၢင်မိူင်းႁဝ်းၵေႃႈ တေတိတ်းၸပ်းတၢင်းမိူင်းထႆးၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ တေမီးသွင်ႁူဝ်ၶေႃႈၶၢဝ်ႇၸိူင်ႉၼႆၶႃႈၼေႃႈ။ ၶႃႈႁဝ်းၵေႃႈ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉ။ ၶႅၼ်းတေႃႈ ဢွၼ်ၵၼ်ၵူတ်းတိတ်းတၢမ်းၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ တိတ်းတၢမ်းပၼ်ႁိင်ႇလမ်လမ်ၼၼ်ႉၶႃႈၼေႃႈ။ ၼႂ်းၶျွင်ႈယူႇထုပ်ႉမႂ်ႇမႂ်ႇ ၶႃႈႁဝ်းတိုၵ်ႉတင်ႈၶိုၼ်ႈမႃးထႅင်ႈၶႃႈၼေႃႈ။ ၶျွင်ႈၵဝ်ႇၼၼ်ႉ မၼ်းၵွႆၵႂႃႇယဝ်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၸဝ်ႈသြႃႇႁဝ်းၶႃႈၼေႃႈ၊ ဝတ်ႉၵႃႈၶမ်းၶႃႈၼေႃႈ။ မႂ်ႇသုင်တႆးၵေႃႉ ၸၢႆးဢေႃးၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ၶမ်ႈၼႆႉၶႃႈၼေႃႈ။ ပပ်ႉဢၼ်ၸဝ်ႈသြႃႇႁဝ်းၶႃႈပၼ်မႃးၼၼ်ႉၵေႃႈ ၶိုၵ်ႉၶႅမ်ႉတႄႉတႄႉၶႃႈ။ ပပ်ႉဢီႈသင်ၵေႃႈ မိူဝ်ႈသိုၼ်းၵဵင်းတုင်ၶႃႈၼႃႇ။ ႁဝ်းၶႃႈၵေႃႈ ၶႃႈတပႄးလႆႈဢၢၼ်ႇတေႃႇပေႃးသုတ်းၶႃႈၼေႃႈ။ ဢၼ်ၶႃႈသေလၢႆ ဢဵၼ်ႁႅင်းပီႈၼွင်ႉထႆးၶဝ် ပိူၼ်ႈၸွႆႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၶႃႈၼေႃႈ။ ၸွႆႈမိူင်းလႃးၼႆႉ ၸွႆႈတႄႉၸွႆႈဝႃႈၶႃႈၼေႃႈ။ ၵူၺ်းၵႃႈ ႁဝ်းဢမ်ႇဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃလႆႈၶႃႈၼႃႇ။ ၵူၺ်းၵႃႈ ဝႃႈၸိူင်ႉၼင်ႇမိူင်းလႃးၶဝ်လႆႈ ၶဵတ်ႇပူၵ်းၶွင်းတူဝ်ၵဝ်ႇၵႂႃႇ ၼႂ်းပိုၼ်ႉတီႈၶဝ် ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၸူမ်းၸွမ်းယူႇၶႃႈၼေႃႈ။ ပေႃးတၢင်းတီႈလီၼႆႉတႄႉ ႁဝ်းၶႃႈႁႂ်ႈမၼ်းပဵၼ်ဢၼ်လဵဝ်ၵၼ် ႁႂ်ႈမိူင်းတႆးႁဝ်းၶႃႈၼႆႉ လႆႈၶိုၼ်ႈၵႂၢင်ႈၵႂၢင်ႈၶႂၢင်ၶႂၢင်ၼႆႉ လီတီႈသုတ်းၼႆၶႃႈၼေႃႈ။